မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 3 လိူၼ် 2023။ မိူဝ်ႈၼႆႉပဵၼ်ဝၼ်းလီ ၶၢဝ်းၼႆႉပဵၼ်ၶၢဝ်း လိူၼ်ႁႃႈမႂ်ႇ ပေႃႈမႄႈပီႈၼွင်ႉ ဢွၼ်ၵၼ်ႁဵတ်းပွႆးႁဵတ်းလၢမ်း ဢွၼ်ၵၼ်ႁဵတ်းပွႆးႁဵတ်းလၢမ်း မီးတၢင်းၵျေႃႇၸႂ်သိူဝ်းၸႂ် မီးတႆးၵေႃႉၶဝ်ၵေႃႉၼိုင်ႈ မၼ်းဝႃႈ တႃႇတေထိုင်ဝၼ်းမိူဝ်ႈၼႆႉၼႆႉ ၶႃႈလႆႈၵဵပ်းငိုၼ်းမႃး 3 ပီယဝ်ႉ။ ၶၢဝ်းတၢင်း 3 ပီၼႆႉ ၶႃႈၵဵပ်းငိုၼ်း တႃႇတေႁဵတ်းပွႆးသင်ႇလွင်းမိူဝ်ႈၼႆႉၶႃႈ။ ၶႃႈမီးလုၵ်ႈၸၢႆး ၶႃႈၶတ်းၸႂ်ၵဵပ်းငိုၼ်းမႃး ၶၢဝ်းတၢင်း 3 ပီ မိူဝ်ႈၼႆႉ လႆႈႁဵတ်းပွႆးသင်ႇလွင်း လႆႈလူႇလႆႈတၢၼ်း လႆႈႁၼ်လုၵ်ႈၸၢႆးပဵၼ်ၸဝ်ႈသင်ႇလွင်း ယဝ်ႉၵေႃႈပဵၼ်ၸဝ်ႈသင်ႇ ၸူမ်းၼႆယဝ်ႉၶႃႈ လီၸႂ်ၼႆယဝ်ႉၶႃႈ။ ၵမ်းၼႆႉ မၼ်းၵေႃႈဝႃႈ တေလႆႈလူႇသင်ဢၼ်လႂ် ႁႂ်ႈလႆႈဢၵျူဝ်းၼမ်ၼမ်ဢႃႈ လုင်းသြႃႇ။ လုင်းသြႃႇၵေႃႈဝႃႈ ၼိုင်ႈ လူဝ်ႇလႆႈလူႇလိၵ်ႈ လေႃးၵၽေႇဝူတ်ႈ။ သွင် လူဝ်ႇလႆႈလူႇလိၵ်ႈ သုၵ်ႈသီႇလၶၢၼ်း။ သၢမ် လူႇလိၵ်ႈ ထမ်ႇမၸၵ်ႉၵျႃႇ။ သီႇ လူႇလိၵ်ႈ သူးတွင်းပေႉ။ မီးသီႇတွႆႇ ၼႃႇ သီႇတွႆႇ။ ၼိုင်ႈ လေႃးၵပေႇဝူတ်ႈ ႁႂ်ႈလႆႈပေႇဝူတ်ႈပေႇတၢမ်ႇ မီးဝူတ်ႈသင်ၵေႃႈယဝ်ႉ ဝူတ်ႈၸၢတ်ႈၵွၼ်ႇဝၼ်းလင်ၵေႃႈယဝ်ႉ ဝူတ်ႈၸၢတ်ႈၼႆႉၵေႃႈယဝ်ႉ ဝူတ်ႈဢၼ်ပဵၼ်ဢပျတ်ႈသူပ်း သူပ်းလၢတ်ႈ ၸႂ်ၵျၢမ်ႇ တူဝ်ႁဵတ်းၼေႃႈ တူဝ်လႆႈႁဵတ်းၽိတ်းလႄႈသင် ၸႂ်လႆႈဝူၼ်ႉၽိတ်းလႄႈသင် သူပ်းလႆႈလၢတ်ႈၽိတ်းလႄႈသင် ႁႂ်ႈပူၼ်ႉဝူတ်ႈသဵင်ႈသဵင်ႈ ၸင်ႇဝႃႈလူႇလိၵ်ႈလေႃးၵပေႇဝူတ်ႈ။ လူႇလိၵ်ႈလေႃးၵပေႇဝူတ်ႈယဝ်ႉၵေႃႈ လူႇထႅင်ႈ ႁႂ်ႈပေႇဝူတ်ႈပေႇတၢမ်ႇ။ ပေႃးလႆႈပေႇဝူတ်ႈပေႇတၢမ်ႇယဝ်ႉၼႆ ႁဝ်းလူႇလိၵ်ႈ သုၵ်ႈသီႇလၶၢၼ်း သုၵ်ႈသီႇလၶၢၼ်း။ ပေႃးဝႃႈၵူၼ်းၼႂ်းလေႃးၵၼႆႉ မီးသၢမ်မဵဝ်းၶႃႈဝႃႈ။ ၵူၼ်းၼႂ်းလေႃးၵၼႆႉ လူဝ်ႇလႆႈမီး သီႇလ သမႃႇထိ သတိ ပိၺ်ႇၺႃႇ။ ၵူၼ်းၼိုင်ႈၵေႃႉၼႆႉၼႃႇ လူဝ်ႇလႆႈမီးၼႂ်းလေႃးၵၼႆႉ လူဝ်ႇလႆႈမီးတႃႇသေႇ လူဝ်ႇလႆႈမီးၵူႈၵေႃႉ။ သီႇလ သမႃႇထိ သတိ ပိၺ်ႇၺႃႇ သၢမ်ဢၼ်ၼႆႉ လူဝ်ႇလႆႈမီးတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးၵူႈၵေႃႉ။ ႁဝ်းၸင်ႇဝႃႈ ၼိုင်ႈ လူႇလိၵ်ႈလေႃးၵၽေႇဝူတ်ႈ၊ သွင် လူႇလိၵ်ႈသုၵ်ႈသီႇလၶၢၼ်း။ သုၵ်ႈသီႇလၶၢၼ်းၼႆႉ မၼ်းပွင်ႇဝႃႈ သိၼ်သီႇလ။ ၵမ်းၼႆႉသမ်ႉ ဢၵျူဝ်းသမ်ႉလႆႈၸိူင်ႉႁိုဝ်ၼႆၼႆႉ ဢၵျူဝ်းလိၵ်ႈသုၵ်ႈသီႇလၶၢၼ်းၼႆႉသမ်ႉ လုၵ်ႈဢွၼ်ႇႁဝ်းပဵၼ်ၵူၼ်းလီ ဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်း ပေႃႈမႄႈသင်ႇသွၼ် ဢၼ်လႆႈႁၼ်တူဝ်ထူပ်း ပေႃးဝႃႈလုၵ်ႈဢွၼ်ႇႁဝ်း ဢမ်ႇထွမ်ႇၵႂၢမ်း ဝႃႈယၢပ်ႇသွၼ်ယၢပ်ႇ လိူဝ်သူပ်းလိူဝ်ၵႂၢမ်း ဝႃႈယၢပ်ႇ ၶၢၼ်ႉႁဵၼ်းၼင် ၶၢၼ်ႉႁဵၼ်းလိၵ်ႈႁဵၼ်းလၢႆး ၶၢၼ်ႉသွၼ်ၶၢၼ်ႉႁဵၼ်း ၶၢၼ်ႉၵႂႃႇႁူင်းႁဵၼ်း ၶၢၼ်ႉႁဵတ်းၵၢၼ် ဢၼ်ပဵၼ်ဢၵျၢင်ႉဢမ်ႇၶႅမ်ႉတင်းသဵင်ႈၼႆႉ ပေႃးလႆႈလူႇလိၵ်ႈ သုၵ်ႈသီႇလၶၢၼ်း ပေႃးၼႆ လုၵ်ႈဢွၼ်ႇၼႆႉၼႃႇ ဢၵျၢင်ႉၶဝ် ဢၼ်တီႈဢမ်ႇလီၼၼ်ႉၵေႃႈ ႁၢႆၵႂႃႇ ပေႃးၵႂႃႇ ပူၼ်ႉၵႂႃႇ ပဝ်ၵႂႃႇ ၸၢင်ၵႂႃႇ ႁၢႆၵႂႃႇ ယဵၼ်းပဵၼ်ၵူၼ်းလီမႃး လႆႈပဵၼ်ၵူၼ်းလီမႃး။ ပေႃးဝႃႈလုၵ်ႈလၢင်းႁဝ်းပဵၼ်ၵူၼ်းလီ ႁဝ်းပဵၼ်ပေႃႈပဵၼ်မႄႈ ႁဝ်းၵေႃႈ ၵျေႃႇၸႂ်သိူဝ်းၸႂ် သပၢႆးၸႂ် ၼႃႇ သပၢႆးၸႂ် မီးတၢင်းၵျေႃႇၸႂ်သိူဝ်းၸႂ်။ ၵွပ်ႈပိူဝ်ႈၶႂ်ႈႁၼ်လုၵ်ႈလၢင်းပဵၼ်ၵူၼ်းလီ ၶတ်းၸႂ်သွၼ်ပိင်ႇၺႃႇ ၶတ်းၸႂ်ႁဵၼ်းပိင်ႇၺႃႇ ၶတ်းၸႂ်ႁႃတၢင်းႁူႉ ႁႂ်ႈၶဝ်မီးတၢင်းႁူႉၼမ်ၼမ် ႁႂ်ႈၶဝ်မီးပိင်ႇၺႃႇလႆႈ ပေႃးၶဝ်ၵေႃႈယႂ်ႇမႃး ႁႂ်ႈၶဝ်ပဵၼ်ၵူၼ်းလူင် မီးသီႇလ သမႃႇထိ သတိ ပၺ်ႇၺႃႇ ၸပ်းတူဝ်ဝႆႉ။ ၵူၼ်းႁဝ်းၵူႈၵေႃႉ ပေႃးၽႂ်မီးသီႇလ သမႃႇထိ သတိ ပၺ်ႇၺႃႇ ပေႃးၼႆ လႆႈဝႃႈတဵမ်ထူၼ်ႈယဝ်ႉၶႃႈ ပဵၼ်ၵူၼ်းၼိုင်ႈၸၢတ်ႈ။ သီႇလ ဢၼ်ပွင်ႇ သီႇလၼႆႉ ပွင်ႇဝႃႈ သိၼ်ထမ်းၼႆၶႃႈ။ သမႃႇထိ သမႃႇထိၼႆႉ ပေႃးႁဝ်းမီး မၼ်းႁဵတ်းႁႂ်ႈ ၸႂ်ပွင်ႇၸႂ်လႅင်း မီးပိင်ႇၺႃႇ မီးပိင်ႇၺႃႇ ပိင်ႇၺႃႇပေႃႇမႃး ပိင်ႇၺႃႇမီးမႃး ပိင်ႇၺႃႇလႅင်းမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးတင်းသၢမ်ဢၼ် လူဝ်ႇလႆႈမီးသိၼ် သီႇလ သမႃႇထိ သတိ ပၺ်ႇၺႃႇ။ သီႇလ သမႃႇထိ သတိ ပၺ်ႇၺႃႇ သၢမ်ၶေႃႈၼႆႉ လူဝ်ႇလႆႈမီး ၸပ်းတူဝ်ၸပ်းၶိင်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈလူႇလႆႈတၢၼ်း လိၵ်ႈသုၵ်ႈသီႇလၶၢၼ်း။ ပေႃးႁဝ်းလူႇလိၵ်ႈသုၵ်ႈသီႇလၶၢၼ်းၼႆႉ မိူၼ်ၼင်ႇႁဝ်းလႆႈထၢပ်ႈပႃႇရမီႇ ႁႂ်ႈႁဝ်း မိူၼ်ၸိူင်ႉၼင်ႇဝႃႈ ဢၼ်ၵႂၢမ်းသူးတွင်းႁဝ်းၼၼ်ႉ ပိူၼ်ႈဝႃႈ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ ႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ၊ ႁႂ်ႈလႆႈႁူပ်ႉၺႃး ပေႃႈလီ မႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးလီ၊ ႁႂ်ႈလႆႈမီး ပေႃႈလီ မႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ သြႃႇသမႃးတီႈလီ ၵိူတ်ႇမႃးၼႂ်းတီႈလီ တီႈထွတ်ႈတီႈမျၢတ်ႈ။ ယႃႇပေၵိူတ်ႇႁူပ်ႉထူပ်းၺႃး မုၵ်ႉသူဝ်းတမ်ႇငႃႇလႃးလႃး ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵႂႃႇႁၼ်ၵူၼ်းမၢင်ၵေႃႉၼႆႉ ၵိူတ်ႇမႃးၼႆႉ တုၵ်ႉၶၼႃႇ။ ၵိူတ်ႇမႃး ပေႃႈၵေႃႈၸႂ်ၵျၢမ်း ၸၢင်ႈပေႃႉၸၢင်ႈႁႅမ် ၸိူင်ႉၼႆၵေႃႈ မိူၼ်တင်းတူၵ်းငရၢႆးဢႃႉ။ ၵိူတ်ႇမႃးၺႃးမႄႈ ၸၢင်ႈထႃႉၸၢင်ႈလႃႇ ၸၢင်ႈပေႃႉၸၢင်ႈႁႅမ် ၸႂ်ၵူတ်ႉ ၸိူင်ႉၼႆၵေႃႈ မိူၼ်တင်းတူၵ်းငရၢႆးဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇႁူပ်ႉယႃႇၺႃး ယႃႇပေႁူပ်ႉယႃႇပေၺႃးလႃးလႃး မဵဝ်းဢၼ်တီႈ ၵူၼ်းဢမ်ႇလီၼၼ်ႉ ၵႃႈၸူဝ်ႈႁဝ်းပႆႇ ပႃႇရမီႇပႆႇၸေႉ သင်ႇၶေႇတိုၵ်ႉ ပႆႇတဵမ်ထူၼ်ႈ တိုၵ်ႉၸုင်ႇသၢၼ်ႇ ပႅၼ်ႇဝၢႆႇၽၢႆႇၵႂႃႇ ၼႂ်းမိူင်းၽီမိူင်းၵူၼ်း။ ၵိူတ်ႇမႃးပဵၼ်ၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ၊ ၵိူတ်ႇပဵၼ်ၵူၼ်းၵေႃႈလီ ၵိူတ်ႇပဵၼ်ၽီၵေႃႈယဝ်ႉ၊ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ ႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ၊ ႁႂ်ႈလႆႈထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်းၼႃႇ။ ႁဝ်းၸင်ႇယွၼ်းသူးၸိူင်ႉၼၼ်။ ၵမ်းၼႆႉ ပေႃးႁဝ်းလႆႈလူႇလိၵ်ႈ ၼိုင်ႈ သုတ်ႉတပေႇဝတ်ႉၼေႃႈ၊ သွင် သုၵ်ႈသီႇလၶၢၼ်း၊ သၢမ် ထမ်ႇမၸၵ်ႉၵျႃႇ။ ထမ်ႇမၸၵ်ႉၵျႃႇၼႆႉ ပေႃးႁဝ်းမေႃလွတ်ႈ ႁဝ်းလွတ်ႈၵူႈဝၼ်း ၵူႈဝၼ်းၼိုင်ႈၶႅၼ်းလီ။ ပိူၼ်ႈဝႃႈ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ပိူၼ်ႈတႅမ်ႈဝႆႉဝႃႈ ထမ်ႇမၸၵ်ႉ ထမ်ႇမၸၵ်ႉ ထမ်ႇမၸၵ်ႉၼႆႉ ပေႃးႁေႃးၼႆႉ ဢၵျူဝ်းၼႆႉ ယႂ်ႇၼႃႇ။ လႆႈႁၼ်ၽွၼ်းလီမၼ်းၸၢတ်ႈၼႆႉၵမ်းလဵဝ်၊ လႆႈႁၼ်မိူဝ်ႈလဵဝ်ၵမ်းလဵဝ်၊ လႆႈႁၼ်ပၸ်ႉၸုပၼ်ႇ ပၢၼ်ၵူၼ်းယၢမ်းလဵဝ်ၵမ်းလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ထမ်ႇမၸၵ်ႉၵျႃႇၼႆႉ သင်ဝႃႈမေႃႁေႃးၼႆ ႁေႃးႁင်းၵူၺ်း ႁေႃးၵူႈဝၼ်းၵူႈဝၼ်းၼိုင်ႈၶႅၼ်းလီ။ ပေႃးႁဝ်းဢမ်ႇမေႃႁေႃး ႁဝ်းၵေႃႈသိုဝ်ႉပပ်ႉဢမ်ႇလူႇၼႃႇ။ မၢင်ၵေႃႉၵိူတ်ႇမႃးဢမ်ႇမေႃလိၵ်ႈၼႃႇၼေႃႈ၊ မၢင်ၵေႃႉၵိူတ်ႇမႃးဢမ်ႇလႆႈသွၼ်လိၵ်ႈ ဢမ်ႇႁူႉလိၵ်ႈ။ ၸၢတ်ႈၼႆႉႁဝ်းလူဝ်ႇႁဵတ်းလူႇဝႆႉၼႃႇ၊ ပေႃးလႆႈလူႇဝႆႉ ၸၢတ်ႈတေမႃး ႁႂ်ႈႁဝ်းလႆႈမေႃလိၵ်ႈ။ ပေႃးဢမ်ႇမေႃလိၵ်ႈၼႆၼႆႉ မိူၼ်ႁၼ်လိၵ်ႈၵေႃႈဢမ်ႇၸၢင်ႈဢၢၼ်ႇၼႆၼေႃႈ၊ ႁၼ်လိၵ်ႈၵေႃႈဢမ်ႇၸၢင်ႈဢၢၼ်ႇ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈမေႃလိၵ်ႈၼႃႇၶႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ ၼိုင်ႈ ႁဝ်းလူဝ်ႇလႆႈလူႇလိၵ်ႈ သုတ်ႉတပေႇဝတ်ႉၼႃႇ ဢၼ်ထီႉၼိုင်ႈၼႆႉၼႃႇ။ သွင် ႁဝ်းလူဝ်ႇလႆႈလူႇလိၵ်ႈ သုၵ်ႈသီႇလၶၢၼ်း တႅမ်ႈၸိုဝ်ႈႁဝ်းသႂ်ႇၼႂ်းပပ်ႉႁႂ်ႈလူႇ။ သၢမ် ႁဝ်းလူဝ်ႇလႆႈလူႇလိၵ်ႈ ထမ်ႇမၸၵ်ႉၵျႃႇၼႃႇ။ ၵမ်းၼႆႉႁမ်ႉ ထမ်ႇမၸၵျႃႇၼႆႉ မၢင်ၵေႃႉပၼ်ပွၵ်ႈထီႇ မၢင်ၵေႃႉပၼ်ၵႃႉၶၢႆလီ မၢင်ၵေႃႉပၼ်မၢၵ်ႈမီးငိုၼ်းၶမ်း မၢင်ၵေႃႉပဵၼ်ၵူၼ်းလၢပ်ႈလီ ၵုသူဝ်ႇလီ ၵမ်းလဵဝ် လူဝ်ႇလႆႈႁေႃးထမ်ႇမၸၵျႃႇ ႁေႃးၼႃႇ ထမ်ႇမၸၵ်ႉၼႆႉၼႃႇ ပႃႇလိ ႁေႃးပႃႇလိၼႆႉလႄႈ ထမ်ႇမၸၵ်ႉ ႁေႃးႁေသူးတွင်းဢဝ် ယွၼ်းသူးဢဝ်ၼၼ်ႉၵႃႈ။ ၵႃႈၼႆႉမႃးထိုင်တွၼ်ႈထီႉသီႇၼႆႉ ပဵၼ်သူးတွင်းပေႉ။ လိၵ်ႈသူးတွင်းပေႉၼႆႉ ပဵၼ်လိၵ်ႈ ၸရေး မိူင်းပၼ်ႇ ၸိုဝ်ႈဝႃႈ ၸရေးသု။ လိၵ်ႈသူးတွင်းပေႉၼႆႉတႄႉ လူဝ်ႇလႆႈလူႇၵူႈၵေႃႉ ၵွပ်ႈပိူဝ်ႈဝႃႈ မၼ်းပဵၼ်လိၵ်ႈသူးတွင်းပေႉ။ မိူၼ်တင်းၼင်ႇ ဢၼ်ႁဝ်းၶႃႈပဵၼ်ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉၵႃႈ ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ ပေႃးဝႃႈ ဝႃႇသၼႃႇမိူၼ်ၶႃႈၼႆႉ ၶႃႈတေသူးတွင်းဝႃႈ သႃႇထု သႃႇထု သႃႇထု။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု။ ၽွၼ်းလီ ဢၼ်ၶႃႈလႆႈလူႇလႆႈတၢၼ်း လႆႈႁဵတ်းၵၢၼ်တႃႇၼၵုသူဝ်ႇ ဢၼ်ၶႃႈလႆႈလူႇလႆႈတၢၼ်းၼႆႉ ၶႃႈႁဝ်းယွၼ်းသူးႁႂ်ႈ ၵုင်ႇတြႃးၸဝ်ႈ ၸွႆႈထႅမ်ပၼ် ႁႂ်ႈဢၼ်ၵူၼ်းမိူင်းတႆးႁဝ်း ပူၼ်ႉတုၵ်ႉၶ ၶၼ်ၶၼ်ၽႂ်းၽႂ်းသေၵမ်းၶႃႈ။ ယွၼ်းသူးၵုင်ႇတြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးတေႃႇၸဝ်ႈ ၵုင်ႇသင်ႇၶႃႇတေႃႇၸဝ်ႈ ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၶုၼ်ၽီၶုၼ်သၢင် ၶုၼ်သိၵျႃး ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၸၵျဝတေး ၶုၼ်လိူၼ်ၶုၼ်ဝၼ်း ၶုၼ်ၸဝ်ႈလီ ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈတင်းသဵင်ႈ ၶုၼ်ၽီၶုၼ်သၢင်တင်းသဵင်ႈ ၶႅၼ်းတေႃႈၸွႆႈ ႁႂ်ႈမိူင်းတႆးႁဝ်း လႆႈလွတ်ႈလႅဝ်းၵွၼ်းၶေႃ။ ယွၼ်းသူးႁႂ်ႈမိူင်းတႆးႁဝ်း လႆႈလွတ်ႈလႅဝ်းၵွၼ်းၶေႃ မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ယွၼ်းႁႂ်ႈမိူင်းတႆးႁဝ်း လႆႈၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် မိူၼ်မိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈလွတ်ႈလႅဝ်းၵွၼ်းၶေႃ မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ၼႆႉ ႁဝ်းၶႃႈယွၼ်းသူးဢၼ်ၼႆႉၶႃႈ တၢင်ႇမဵဝ်းတႄႉဢမ်ႇယွၼ်း။ ႁဝ်းၶႃႈၶႂ်ႈလႆႈမိူင်းတႆးၵွၼ်းၶေႃ။ ပေႃးႁဝ်းႁၼ်မိူင်းထႆး သဵၼ်ႈတၢင်းၵေႃႈၶႅမ်ႉ ၵႂႃႇတၢင်းလႂ်ၵေႃႈ ၵျေႃႇၸႂ်ၼႃႇ သိူဝ်းၸႂ် သဵၼ်ႈတၢင်းလီ။ ပေႃးႁၼ်သဵၼ်ႈတၢင်းၼႂ်းမိူင်းတႆးႁဝ်းၼႆႉ ပဵၼ်ၽုၼ်ႇလိၼ် ၵႂႃႇတၢင်းလႂ်ၵေႃႈ ပဵၼ်ၽုၼ်ႇမုၵ်ႉ။ မိူင်းတႆးႁဝ်း ႁဝ်းၶႂ်ႈႁႂ်ႈသဵၼ်ႈတၢင်းလီ မိူၼ်ၸိူင်ႉမိူင်းထႆးၼႆႉ မိူဝ်ႈႁဝ်းၵႂႃႇတၢင်းၵေႃႈ ႁဝ်းဝူၼ်ႉၸိူင်ႉၼၼ်။ ပေႃးႁဝ်းႁၼ်ၵူၼ်းဝၢၼ်ႈၵူၼ်းၼႃး ၵူၼ်းဝၢၼ်ႈမိူင်းထႆးၼႆႉ ပိူၼ်ႈႁဵတ်းသူၼ်ၽၵ်း ပိူၼ်ႈၽုၵ်ႇၽၵ်းၽုၵ်ႇယိူဝ်ႈ ပိူၼ်ႈလႆႈၶၢႆၼႂ်းၵၢတ်ႇ ပိူၼ်ႈမီးလူတ်ႉမီးၵႃး ပိူၼ်ႈမီးႁိူၼ်းၶႅမ်ႉ လုၵ်ႈလၢင်းပိူၼ်ႈၵေႃႈလႆႈၶိုၼ်ႈႁူင်းႁဵၼ်း ပေႃႈမႄႈပိူၼ်ႈၵေႃႈႁဵတ်းသူၼ် ၵတ်းၵတ်းယဵၼ်ယဵၼ် ဢမ်ႇမီးၽေးၶဵၼ်သင်။ မိူင်းထႆးၼႆႉၵျေႃႇၼႃႇ။ ၵေႃႈၸိူင်ႉၼႆၵေႃႈ ႁဝ်းဝူၼ်ႉထိုင်မိူင်းတႆးႁဝ်း ၵူၼ်းမိူင်းတႆးႁဝ်းၼႆႉ ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃးႁဝ်းၼႆႉ တီႈလိၼ်ၵေႃႈလီၼႃႇ။ လိၼ်ႁဝ်းၼႆႉ လိၼ်မိူင်းတႆးၼႆႉ ပဵၼ်လိၼ်သထေး ၽုၵ်ႇထူဝ်ႇၵေႃႈလႆႈၵိၼ် ၽုၵ်ႇထူဝ်ႇလိၼ်ၵေႃႈလႆႈၵိၼ် ၽုၵ်ႇႁူဝ်မၼ်းၵေႃႈလႆႈၵိၼ်။ ၵူၺ်းၵႃႈ ႁဝ်းၶႃႈၽုၵ်ႇလႅဝ်း ႁဝ်းၶႃႈဢမ်ႇမီးတီႈၶၢႆမၼ်းၼႃႇ။ သင်ဝႃႈႁဝ်းမီးတီႈၶၢႆၼႆႉ ႁဝ်းပဵၼ်သထေးၼႃႇ။ ၵွပ်ႈပိူဝ်ႈဝႃႈလိၼ်လီ ၽုၵ်ႇထူဝ်ႇ ၽုၵ်ႇငႃး ၽုၵ်ႇဢႃႇလူး ၽုၵ်ႇမၼ်း ပေႃးႁဝ်းၽုၵ်ႇၼမ်ၼမ် ႁဝ်းသမ်ႉၵိၼ်ဢမ်ႇသဵင်ႈလႆႈၼႃႇ။ ၵူၺ်းၵႃႈမိူင်းထႆးၼႆႉလႄႈ ႁဝ်းၽုၵ်ႇၼမ်ၵႃႈႁိုဝ်ၵေႃႈယဝ်ႉ ႁဝ်းၵေႃႈၵိၼ် ႁဝ်းၵေႃႈၶၢႆ ဢဝ်ၵႂႃႇၶၢႆၼႆႉ လႆႈၵူႈမဵဝ်းဢႃႈ ၼႂ်းမိူင်းထႆးၼႆႉ။ ပေႃးၽုၵ်ႇမၼ်းၼမ်ၼႃႇၼႆႉ ပေႃးမၼ်းႁဝ်းထိုင်မႃး ႁဝ်းၵေႃႈၶုတ်းမၼ်း ႁဝ်းၵေႃႈၶၢႆၵေႃႈလႆႈ။ ၽုၵ်ႇထူဝ်ႇလိၼ်ၼႆႉ ၽုၵ်ႇၼမ်ၼမ် ပေႃးထူဝ်ႇလိၼ်ႁဝ်းဢွၵ်ႇမႃး ႁဝ်းၵေႃႈဢဝ်ၵႂႃႇၶၢႆၵေႃႈလႆႈ။ ၽုၵ်ႇႁူဝ်ထူဝ်ႇ ႁူဝ်မၼ်း ႁူဝ်ၽိူၵ်ႇ ႁူဝ်မၼ်း ၽုၵ်ႇၽၵ်းမီႇၽၵ်းၵီး ၽုၵ်ႇၽၵ်းယိူဝ်ႈၼၢင်းၶဵဝ်ၵူႈမဵဝ်းၼႆႉ ပေႃးဢွၵ်ႇမႃးယဝ်ႉၼႆႉ ႁဝ်းၵေႃႈဢဝ်ၵႂႃႇၶၢႆ မၼ်းမီးတီႈၶၢႆၶႃႈ မိူင်းထႆးၼႆႉ။ ၸင်ႇဝႃႈပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ဝႃႈၼၼ်ႉ မီးတီႈၶၢႆ ပေႃးဝႃႈလိၼ်ၵေႃႈလီ တီႈၶၢႆၵေႃႈသမ်ႉမီး။ ၼႂ်းမိူင်းတႆးႁဝ်းၼႆႉ လိၼ်လီၶႃႈ ၽုၵ်ႇၽၵ်းမီႇၽၵ်းၵီး တီႈလႂ်ၵေႃႈလီဢႃႈ ၽုၵ်ႇၽၵ်းၽုၵ်ႇယိူဝ်ႈ တီႈလႂ်ၵေႃႈလီဢႃႈ လီၵူႈတီႈ။ ၼႂ်းမိူင်းတႆးႁဝ်း လိၼ်လီ။ ၵူၺ်းၵႃႈ ပေႃးႁဝ်းၽုၵ်ႇၼမ်ၼမ် ႁဝ်းၵေႃႈၵိၼ်ဢမ်ႇသဵင်ႈ။ ပေႃးႁဝ်းတေဢဝ်ၵႂႃႇၶၢႆ ႁဝ်းသမ်ႉဢမ်ႇၸၢင်ႈၵႂႃႇၶၢႆၵႃႈလႂ်ၼႃႇ၊ ဢမ်ႇၸၢင်ႈၵႂႃႇၶၢႆၵႃႈလႂ်။ မီးၵူၼ်းႁူႉၸၵ်းၶႃႈၵေႃႉ မၼ်းၸိုဝ်ႈဝႃႈ ၸၢႆးသႅင်ၼႃႇ၊ မေးၸိုဝ်ႈၼၢင်းၶမ်း။ ၶဝ်ႁဵတ်းသူၼ်ၽၵ်းၵီႈ သူၼ်ၽၵ်းမီႇ ႁဵတ်းသူၼ်ၶႃႈၼႃႇ၊ ႁဵတ်းသူၼ်လၢႆလၢႆၼႆႉ 1 လိူၼ်ၼႆႉ ၶဝ်လႆႈ 100,000 ပၢႆၶႃႈ၊ ငိုၼ်းထႆးၼႆႉ 1 လိူၼ်ၼႆႉ ၶဝ်လႆႈ 100,000 ပၢႆ လႆႈၵူႈလိူၼ်ၶႃႈ။ ၼႂ်းသူၼ်ၶဝ်ၼႆႉ ၶဝ်ၽုၵ်ႇ ၽၵ်းမီႇ ၽၵ်းၵီႈ ၽၵ်းၵမ်ႇၸွၼ်း ၶဝ်ၽုၵ်ႇႁေ ၶဝ်မႃးၶၢႆၶႃႈ။ ၶၢႆၵေႃႈ ၶၢႆၶိုၼ်းၼႂ်းၵၢတ်ႇ တီႈၵၢတ်ႇၵဵင်းမႂ်ႇၼႆႉၶႃႈ။ တီႈၵၢတ်ႇၵဵင်းမႂ်ႇၼႆႉ ပိူၼ်ႈႁွင်ႉဝႃႈ ၵၢတ်ႇမိူင်းမႂ်ႇၼႆႉ တီႈၶၢႆ ၽၵ်းၶဵဝ်ၼႆႉ တၢင်ႇၵႃးမႃး ပေႃးဢဝ်ၵႃးမႃးႁွတ်ႈၼႆၵေႃႈ ၵူၼ်းသိုဝ်ႉ သိုဝ်ႉဢဝ်မူတ်းၶႃႈ။ ၶဝ်ၵေႃႈၶိုၼ်းၶၢႆလုမ်းႁေၵေႃႈ မိူဝ်းၵႂႃႇ။ ဢၼ်ၼႆႉ ၶဝ်ၽုၵ်ႇ ၽၵ်းမီႇ ၽၵ်းၵီႈ ၽၵ်းၵမ်ႇၸွၼ်းၼႆႉၶႃႈၼႃႇ လိူၼ် 100,000 ပၢႆ။ ၵမ်းၼႆႉ မီးပီႈၼွင်ႉမိူင်းတႆးႁဝ်း လုၵ်ႉမိူင်းတႆးမႃးယူႇ မိူဝ်ႈတႄႇၸႃႉၼႆႉ ႁဵတ်းၼႃးၶႃႈ။ မိူဝ်ႈတႄႇၸႃႉၼႆႉ မႃးႁဵတ်းၼႃး။ ၵမ်းၼႆႉ ႁဵတ်းၼႃးၼႆႉ 1 ပီၼႆႉ လႆႈသွင်ပွၵ်ႈၶႃႈဝႃႈ ႁဵတ်းၼႃး။ ၵမ်းၼႆႉ ပိူၼ်ႈသမ်ႉဝႃႈ ပေႃႈလုင်း ပေႃႈလုင်းႁဵတ်းၼႃးၼႆႉ ပီလႆႈသွင်ပွၵ်ႈၵူၺ်း။ ၼႃးပေႃႈလုင်းၼႆႉ ႁဵတ်းပဵၼ် သူၼ်ၽၵ်းၵမ်ႇၸွၼ်းႁေလႃႈ။ ပေႃးပေႃႈလုင်းႁဵတ်းသူၼ်ၽၵ်းၵမ်ႇၸွၼ်းၼႆႉ 2 လိူၼ်ၵူၺ်းလႆႈၶၢႆဢႃႈ။ 2 လိူၼ်လႆႈၶၢႆၼိုင်ႈပွၵ်ႈ၊ 2 လိူၼ်လႆႈၶၢႆၼိုင်ႈပွၵ်ႈ။ ပီၼိုင်ႈၼႆႉ လုင်းလႆႈၶၢႆႁူၵ်းပွၵ်ႈဢေႃႈ။ ပေႃးလုင်းႁဝ်းႁဵတ်းသူၼ်ၽၵ်းၵမ်ႇၸွၼ်း ႁဵတ်းၼႂ်းၼႃးၼႆႉ လုင်းႁဝ်းတေလႆႈငိုၼ်းၼမ်လိူဝ်ႁဵတ်းၼႃးဢေႃႈ ဝႃႈၼႆ။ မၼ်းၵေႃႈဝႃႈ ၸွင်ႇတေပဵၼ်လႆႈႁႃႉ ၼႃးႁဝ်းၼႆႉ။ ပဵၼ်လႆႈဢေႃႈ။ ၼႃးလုင်းၼႆႉ မီးၼမ်ႉလီ၊ ၼမ်ႉၵေႃႈလႆၼမ်၊ ၼမ်ႉမႃးတႃႇသေႇ။ ပေႃႈလုင်းႁဵတ်းသူၼ်ၽၵ်းၵမ်ႇၸွၼ်းဢႃႈ ပိူၼ်ႈၵေႃႈမႃးသွၼ်ပၼ်မၼ်းဢႃႈ။ ဢဝ်ၸိူဝ်ႉမႃးဝၢၼ်ႇၼႂ်းၼႃးၼႆႉ၊ ပေႃးဝၢၼ်ႇယဝ်ႉၵေႃႈ ၶိုၼ်းသၢင်ႈၼမ်ႉ၊ ပေႃးသၢင်ႈၼမ်ႉတဵမ်ယဝ်ႉၼႆ ၽၵ်းၵမ်ႇၸွၼ်းၼႆႉၼႃႇ တဵမ်တူင်ႈၼႃးဝႆႉ။ ဢၼ်ၼႆႉၼႆႉ ၵူၼ်းၵေႃႉၼႆႉၼႆႉ 1 ဝၼ်းၼႆႉ မၼ်းလႆႈ 20,000 ၶႃႈဝႃႈ ငိုၼ်းထႆးၼႆႉ။ 1 ဝၼ်းၶႃႈၼႃႇ လႆႈၵူႈဝၼ်းဢႃႈ ဝၼ်း 20,000 20,000 ၼႆႉ တီႈၵႄႇသုတ်းၼၼ်ႉ လႆႈ 20,000 ၼႆႉ။ ဢၼ်ၼႆႉ ႁဵတ်းသူၼ်ၽၵ်းၵမ်ႇၸွၼ်းၼႆႉၶႃႈၼႆႉ။ ၸင်ႇဝႃႈ ပေႃးႁဝ်းႁၼ်မိူင်းတႆးႁဝ်းၼႆႉ တီႈလိၼ်ၵေႃႈလီ ၼမ်ႉလိၼ်ႁိၼ်ၽႃၵေႃႈလီ၊ မိူင်းတႆးႁဝ်းၼႆႉ ပဵၼ်မိူင်းသထေး ၼင်ႈၼိူဝ်တၢင်ႇၼင်ႈငိုၼ်း တၢင်ႇၼင်ႈၶမ်းၶႃႈ၊ ၼွၼ်းၼိူဝ်ၵူႇငိုၼ်းၵူႇၶမ်း ယူႇၼိူဝ်လိၼ်ငိုၼ်းလိၼ်ၶမ်း။ ၵူၺ်းၵႃႈ ၵူၼ်းၼႆႉ ပႆႇပဵၼ်သထေး ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၶႃႈၼၼ်ႉ ၽုၵ်ႇဢွၵ်ႇမႃးယဝ်ႉ ဢမ်ႇပႆႇမီးတီႈၶၢႆၶႃႈ၊ ဢမ်ႇပႆႇမီးတီႈၶၢႆ။ တီႈမိူင်းထႆးၼႆႉ ၽုၵ်ႇသင်ၵေႃႈ လႆႈၶၢႆၵူႈမဵဝ်းၶႃႈၼႆႉ။ ၽုၵ်ႇၽၵ်းၼႃႇ ၽၵ်းၶဵဝ်ၼႆႉၼႆႉ လႆႈၶၢႆလီၼႃႇ။ ၽၵ်းၶဵဝ်ၼႆႉ ပိူၼ်ႈၵိၼ်ၵူႈဝၼ်းၶႃႈၼႃႇ။ ၵမ်ႈၽွင်ႈ ၽုၵ်ႇမၢၵ်ႇၽိတ်ႉ၊ ၵမ်ႈၽွင်ႈ ၽုၵ်ႇၽၵ်းၵီႈ၊ ၵမ်ႈၽွင်ႈ ၽုၵ်ႇၽၵ်းမီႇၼႃႇ ၵိၼ်ၵူႈဝၼ်းၶႃႈၼႆႉ။ မၢၵ်ႇၽိတ်ႉၼႆႉၵေႃႈ ၶဝ်ၵိၼ်ၼမ်ၼႃႇၼႃႇ။ ဢူၺ်း မၢၵ်ႇၽိတ်ႉၼႆႉ ၵိၼ်ၼမ်ထူၼ်ႈဢႃႈ မိူင်းထႆးၼႆႉ။ မႃးထၢမ်တူၺ်းမၢႆၾူင်း ၸွင်ႇလႆႈၶႃႈ ပေႃႈၸၢတ်ႈၼႆႉႁႃႉ။ ထၢမ်တူၺ်းမၢႆၾူင်းႁႃႉ မိူဝ်ႈၵႆႈၼႆႉ။ ၽိူၼ်ႇလၵ်ႉ ၶႂ်ႈထၢမ်တူၺ်းမၢႆၾူင်းၶႃႈ ၵမ်းၼႃႇ။ ထၢမ်တူၺ်းမၢႆၾူင်းၵေႃႈ မၢႆၾူင်းၼႆႉ 0823527853။ ဢၼ်ၼႆႉ ၸႂ်ႉလႆႈၶႃႈၼႃႇ၊ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ 0822910447။ ဢၼ်ၼႆႉ ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ 063-493-2242 ဢၼ်ၼႆႉလီယဝ်ႉၶႃႈ။ ယွၼ်းထၢမ်တူၺ်းၶႃႈ ပေႃးႁဵတ်းႁႂ်ႈၽႅၼ်းႁဝ်းၶိုၼ်းမႃး ၸွင်ႇလႆႈၶႃႈ။ လႆႈၶႃႈဢေႃႈ လႆႈၶႃႈ ႁဵတ်းလႆႈၶႃႈ။ လူဝ်ႇႁုပ်ႈထၢႆႇၼႃႇ ႁုပ်ႈထၢႆႇၼႆႉ ပိူၼ်ႈႁွင်ႉဝႃႈ ၶႅပ်းႁၢင်ႈၼေႃႈ ၶႅပ်းႁၢင်ႈ လူဝ်ႇၶႅပ်းႁၢင်ႈ ၼိုင်ႈၵေႃႉၼိုင်ႈဝႂ်ဢႃႈ ဢဝ်မႃးငူပ်ႉၵၼ်ၼၼ်ႉၼႃႇ။ ႁေၵေႃႈ တၵ်ႉမႃးတႂ်ႈလၢႆးၼႃႇ တၵ်ႉမႃးတႂ်ႈလၢႆး ဝိူဝ်းဢၼ်မီးလၢႆးၵေႃႈ ဝိူဝ်း 088-789-6916 ၶႃႈ။ ပေႃးပဵၼ်လုၵ်ႈဝၼ်းသဝ် လုၵ်ႈဝၼ်းၸၼ် လီၶႃႈ လီၶႃႈ။ 094-942-1827 ဢၼ်ၼႆႉႁႃမႂ်ႇၶႃႈ။ 065-207-9352 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ဢၼ်ပိူၼ်ႈဝႃႈ မၢႆၽူင်းလီ ဢၼ်ဝႃႈၼၼ်ႉ မၢႆၽူင်းလီၼႆႉ တေလႆႈမီး တူဝ်မီးငိုၼ်းမၼ်းၼႃႇ တူဝ်မီးငိုၼ်းမၼ်း။ ပေႃးႁဝ်းဝႃႈ ၵူၼ်းႁဝ်းၵူႈၵေႃႉၼႆႉ ဢမ်ႇလွတ်ႈၽႂ်ၶႃႈ ဢမ်ႇလွတ်ႈၵေႃႉလႂ် တီႈဝႃႈဢမ်ႇလူဝ်ႇငိုၼ်းၼႆႉၼႃႇ မၼ်းလူဝ်ႇငိုၼ်းၵူႈၵေႃႉၶႃႈ။ ပေႃးဝႃႈ ၵႂၢမ်းတႆးႁဝ်းပိူၼ်ႈဝႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း မၼ်းလူဝ်ႇမီးငိုၼ်းၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈဢဝ်တူဝ်ငိုၼ်းမၼ်းၼႃႇ။ တူဝ်ငိုၼ်းမၼ်းၼႆႉ တေမီးယူႇ 24 42၊ 36 63၊ 46 64၊ 56 65၊ 96 69၊ 28 82၊ 78 87 ၸိူင်ႉၼႆၶႃႈၼႄႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ ႁႂ်ႈပႃးတူဝ်ငိုၼ်းၶႃႈၼႃႇ။ ပေႃးပႃးတူဝ်ငိုၼ်း သူၵေႃႈတေမီးငိုၼ်းၼမ်။ ပေႃးဢမ်ႇပႃးတူဝ်ငိုၼ်းၼႆ ဢမ်ႇမီးငိုၼ်းၶႃႈ။ 0946427684 ဢၼ်ၼႆႉႁႃမႂ်ႇၶႃႈ။ 0967298183 ဢၼ်ၼႆႉႁႃမႂ်ႇၶႃႈ။ 0930496223 ႁႃမႂ်ႇၶႃႈၼႃႇ။ ထွမ်ႇတူၺ်းလူး သဵင်တွင်ႇလင်လင်ႁႃႉၼႆႉ တမ်ႈထွမ်ႇတူၺ်းၵမ်းၼႆႉ ဢုပ်ႇတိၵ်းတိၵ်းၼႆႉ တွင်ႇလီ သဵင်လီႁႃႉၼႆႉ ႁႃႉ။ 0808950724 ႁႃမႂ်ႇၶႃႈ။ 0634704827 ႁႃမႂ်ႇၶႃႈ။ 0934066895 ၼႆႉၼေႃႈ ႁႃမႂ်ႇၶႃႈ။ 0629725787 ၵေႃႈၸႂ်ႈလႄႈၶႃႈၼႃႇ။ 0637597639 ႁႃမႂ်ႇၶႃႈ။ 0990592320 ႁႃမႂ်ႇၶႃႈ။ 0967906491 ႁႃမႂ်ႇၶႃႈ။ 0988784486 ဢၼ်ၼႆႉၸႂ်ႉလႄႈၶႃႈ။ 0969954897 ဢၼ်ၼႆႉ 4879 ၼေႃႈ ၸႂ်ႉလႄႈၶႃႈ။ 0618863904 ႁႃမႂ်ႇၶႃႈ။ 0835817674 ႁႃမႂ်ႇၶႃႈ။ 094 067 2808 ထၢမ်မႂ်ႇၶႃႈ။ ขอถามแนวเลขมงคลวันพุธกลางคืน ပေႃးတေၶႂ်ႈထၢမ်ဝႃႈ ဝၼ်းၽႂ်ဝၼ်းမၼ်းၼႆႉ လူဝ်ႇၸူးတူၺ်းပေႇတၢင်ႇၶႃႈ။ ၸူးတူၺ်းပေႇတၢင်ႇၼႆႉ တေလႆႈဢဝ်မႁႃႇပုတ်ႈတႅင်ႇ တူၺ်းမႁႃႇပုတ်ႈတႅင်ႇယဝ်ႉ ၸင်ႇၵွႆႈလၢတ်ႈလႆႈၶႃႈၼႃႈ ဝႃႈဢၼ်လႂ်မႅၼ်ႈၸဝ်ႈၵဝ်ႇလိူဝ်ပိူၼ်ႈ ပၼ်ဢၵျူဝ်းလိူဝ်ပိူၼ်ႈ တူၺ်းၼႂ်းမႁႃႇပုတ်ႈတႅင်ႇၶႃႈၼေႃႈ။ 094 254 09 ထၢမ်မႂ်ႇၶႃႈ။ 081 569 7480 ထၢမ်မႂ်ႇၶႃႈ။ 099 059 2320 ထၢမ်မႂ်ႇၶႃႈ။ ၵူၼ်းဝၼ်းသုၵ်း แต่งงานกับคนวันอะไรดี ပေႃးႁႂ်ႈလီတႄႉတႄႉ လူဝ်ႇတူၺ်းမႁႃႇပုတ်ႈတႅင်ႇၶႃႈ။ တူၺ်းၼႂ်းမႁႃႇပုတ်ႈတႅင်ႇၼႃႈ။ ထူဝ်းမႃးထၢမ်တၢင်းမႁႃႇပုတ်ႈတႅင်ႇၼႃႈ ဝႃႈယွၼ်းတူၺ်းမႁႃႇပုတ်ႈတႅင်ႇ ဝႃႈၼႆၼႃႈ။ 09679026491 ဢၼ်ၼႆႉ ထၢမ်မႂ်ႇၶႃႈ။ ပေႃးဝႃႈ ပေႃးဢမ်ႇလႆႈတူၺ်းမႁႃႇပုတ်ႈတႅင်ႇၼႆ မၼ်းဢမ်ႇၸႂ်ႈလွၼ်ႉၵႅၼ်ႇမၼ်း။ ပေႃးပဵၼ်ဢၼ်ႁဝ်းလၢတ်ႈၵႂႃႇ 15243678 ၼႆႉ မၼ်းပဵၼ်တၢင်းၼွၵ်ႈၵူၺ်းၶႃႈ။ ပေႃးတေႁႂ်ႈႁူႉလီလီ ပေႃးၶႂ်ႈႁူႉတႄႉတႄႉ ႁႂ်ႈၶႅမ်ႉတႄႉတႄႉၼႆ လူဝ်ႇတူၺ်းမႁႃႇပုတ်ႈတႅင်ႇ။ လူဝ်ႇလႆႈဢဝ်ဢထုၼ်း ဢသိူၵ်ႈ ရႃႇၸႃႇ ထုင်းသႆး ဢထိပတိ လူဝ်ႇလႆႈဢဝ်ၸိူင်ႉၼႆၶႃႈ ၸင်ႇၵွႆႈလီတႄႉတႄႉၶႃႈၼေႃႈ။ 0842980703 ထၢမ်မႂ်ႇၶႃႈ။ 0804609929 ထၢမ်မႂ်ႇၶႃႈ။ မႂ်ႇသုင်ၶႃႈ သိုဝ်ႉဝိူဝ်း မႃးထိုင်သေပွၵ်ႈၶႃႈ။ ဢေႃႈ ဢမ်ႇသူင်ႇတီႈယူႇပၼ်ပိူၼ်ႈၶႃႈယဝ်ႉ၊ ပေႃးသူင်ႇတီႈယူႇလႆႈဝၼ်းၵႂႃႇ 2 ဝၼ်းထိုင်ယဝ်ႉၶႃႈ။ ၼႃႈ တၵ်ႉမႃးတၢင်းလၢႆးလႄႈ၊ ပေႃးတၵ်ႉမႃးတၢင်းလၢႆးလႄႈ ပေႃးသင်ႇမိူဝ်ႈၼႆႉၼႃႈ မိူဝ်ႈၽုၵ်ႈၵေႃႈထိုင်ၶႃႈ။ 2 ဝၼ်း 2 ဝၼ်းထိုင်တိၵ်းတိၵ်းၶႃႈ။ 09456616998 ၶႅမ်ႉဢေႃႈၶႃႈ လီဢႃႈ။ 098456962 လီဢေႃႈၶႃႈ။ 0948940420 ထၢမ်မႂ်ႇၶႃႈ။ 0628488483 ၼၼ်ႉၼႆႉ ၸႂ်ႉလႆႈၶႃႈ။ 0824003617 မိူဝ်ႈဝႃး ဢၼ်ၼႆႉၼႃႇ 0824403617 ၼႆႉၼႃႇ ထၢမ်မႂ်ႇၼႃႇ။ ซื้อเบอร์ที่พ่อเท่าไหร่ ၼိုင်ႈဢၼ် 1,500 ဝၢတ်ႇၶႃႈ။ ၼိုင်ႈဢၼ် 1,500 ဝၢတ်ႇ၊ ၼိုင်ႈဢၼ်ၼႆႉ 1,500။ ဢၼ်သူင်ႇမိူဝ်းၵႂႃႇတီႈ မွၵ်ႇၸမ်ပႄႇ မွၵ်ႇၸမ်ပႄႇၼႆႉ ယူႇမႄႈႁွင်ႈသွၼ်ၼေႃႈ။ ယင်းပႆႇထူဝ်းမႃးလၢတ်ႈၼႆႉ သူင်ႇမိူဝ်းလႆႈ 2 ဝၼ်းၼေႃႈ။ ပီႈၼွင်ႉမိူင်းမွၵ်ႇၸမ်ပႄႇ မိူင်းပၢႆး မႄႈႁွင်ႈသွၼ် မႄႈပႃႈပႄႇၼႆႉ ဝႃႈသူင်ႇပၼ်ၼႆႉၼႃႇ။ သူင်ႇမိူဝ်းလႆႈ 2 ဝၼ်း 3 ဝၼ်းယဝ်ႉ ယင်းပႆႇထူဝ်းမႃးလၢတ်ႈ။ ထိုင်ၵေႃႈ ပႆႇႁူႉၼႆ ပႂ်ႉမွင်းထွမ်ႇ။ ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ်ၼႃႇ တီႈသူင်ႇမၢႆၽူင်းမိူဝ်းပၼ်ၼၼ်ႉၼႃႇ ပေႃးႁွတ်ႈတၢင်းၼႆႉၵေႃႈ ထူဝ်းမႃးလၢတ်ႈဢိတ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝိူဝ်းလီၼႃႇ၊ မၼ်းပဵၼ်ဝိူဝ်းလီၵေႃႈ ပေႃးသူင်ႇၵႂႃႇၵေႃႈ သင်ဝႃႈႁွတ်ႈတၢင်းၼႆႉၵေႃႈ ဝႃႈထိုင်ယဝ်ႉ လုင်းသြႃႇ ဝႃႈၼႆၵေႃႈလႆႈၼႃႇ။ ပေႃးဢမ်ႇပႆႇထိုင်ၼႆ ႁဝ်းၵေႃႈၵူဝ်ႁၢႆ။ ပဵၼ်ပိူဝ်းလီၼႃႇ ပိူဝ်းၵႃႈၶၼ်ယႂ်ႇ။ 094-907-6553 ဢၼ်ၼႆႉ ႁႃမႂ်ႇၶႃႈ။ 065-228891 ဢၼ်ၼႆႉလီဢႃႈ။ 062-920-5301 ႁႃမႂ်ႇၶႃႈ။ ပီႈၼွင်ႉမိူင်းပၢႆး ပီႈၼွင်ႉမိူင်းမႄႈႁွင်ႈသွၼ်ၼႃႇ မိူဝ်ႈဝႃး မိူဝ်ႈသိုၼ်းၼႃႇ မိူဝ်ႈသိုၼ်း ပေႃႈသြႃႇသူင်ႇမိူဝ်းပၼ်ၵႂႃႇ ပိူဝ်းထူဝ်းရသပ်းၼႃႇ ပေႃးဝႃႈႁွတ်ႈတၢင်းၼႆႉၵေႃႈ ထူဝ်းမႃးလၢတ်ႈဢိတ်းၼႃႇ။ ပေႃးဝႃႈ ၶႃႈၵေႃႈသူင်ႇမိူဝ်းၵေႃႈ ၶႃႈၵေႃႈ ၼွင်ႇတႃႉၼႃႇ ၼွင်ႇတႃႉ ပဵၼ်ႁူင်ႇ ဝႃႈၸွင်ႇထိုင် ထိုင် ပေႃးထိုင်ၵေႃႈ ၶႃႈၵေႃႈၸူမ်းၼႆဢႃႈ ဝႃႈ ပေႃးထိုင်ၵေႃႈၸူမ်းၼႆဢႃႈ ပေႃးမၼ်းထိုင်ၼႆ ၶႃႈတေလႆႈၶႆႈပၼ် တူၼ်ႈတေႃႇမၼ်းၶႃႈ။ ယႃႇ မၢင်ၵေႃႉၵေႃႈ ပေႃးလႆႈဢၼ်ၼႆႉ မၼ်းတၵ်ႉသဵင်ဢဝ်ၼႃႇၼေႃႈ။ ၶႃႈသမ်ႉပႂ်ႉမွင်းဝႃႈ ထိုင်ႁႃႉ ဢမ်ႇထိုင် ၽႅဝ်ႁႃႉ ဢမ်ႇၽႅဝ် ၼႆ ၶႃႈပႂ်ႉမွင်းၼႃႇ။ ပေႃးဝႃႈထိုင်ဢဝ်ၼႆၵေႃႈ ထူဝ်းမႃးလၢတ်ႈဢိတ်းၼိုင်ႈၼႃႇ။ ထိုင်ဝႃႈ လုင်းသြႃႇၼႃႇ ၼႆလၢတ်ႈၵႃႈၼၼ်ႉၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ တၵ်ႉမႃးတၢင်းလၢႆးႁေ ထၢႆႇထၢတ်ႈပုင်ႇသူင်ႇမႃးပၼ်ဝႃႈ ထိုင်ယဝ်ႉၶႃႈ ၼႆၼႃႇ။ ဢၼ်ၼႆႉၵေႃႈ ပဵၼ်ပိူဝ်းၵႃႈၶၼ်ယႂ်ႇၼေႃႈ၊ ပေႃးသူင်ႇၵႂႃႇၵေႃႈ 3 ဝၼ်းယဝ်ႉၼႆ ပႂ်ႉမွင်းၼႆ။ ပီႈၼွင်ႉမိူင်းပၢႆး ပီႈၼွင်ႉမိူင်းမႄႈႁွင်ႈသွၼ် ပေႃးထိုင်ယဝ်ႉၼႆၵေႃႈ ထူဝ်းမႃးလၢတ်ႈဢိတ်းၼိုင်ႈၼႃႇ။ 098-819-0930 ႁႃမႂ်ႇၶႃႈ။ 062-065-8897 ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 063-410-5218 ႁႃမႂ်ႇၶႃႈ။ 094-5203-429 ႁႃမႂ်ႇၶႃႈ။ ဢေႃႈၶႃႈ ၶႂ်ႈလႆႈၵေႃႈလႆႈၶႃႈ ပေႃးၶႂ်ႈလႆႈၵေႃႈ တၵ်ႉမႃးတၢင်းလၢႆးၶႃႈၼႃႇ။ 094-609-1962 ႁႃမႂ်ႇၶႃႈၼႃႇ။ 099-349-5559 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ 096-641-64395 ဢၼ်ၼႆႉလီဢႃႈ။ 096-651-56395 ဢၼ်ၼႆႉ ဢၼ်လဵဝ်ၵၼ်ၶႃႈလူးၼႆႉ။ ႁႃး မၼ်းၸႂ်ႈဢၼ်လဵဝ်ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈၼႃႇ။ 789156 ၵႂၢင်ႈလႄႈ 15665 ၼႆႉ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 097-850-6685 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ သႃႇထုၶႃႈ သႃႇထုၶႃႈ မႂ်ႇသုင်ၶႃႈ။ 096-77-888-979 ႁႃမႂ်ႇၶႃႈ။ 093-22-58-529 ဢေႃႈ ၸႂ်ႈလႄႈၶႃႈ ၸႂ်ႈလႄႈ။ 082-347-2278 ႁႃမႂ်ႇၶႃႈ။ 092-508-62914 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ မင်္ဂလာပါ မင်္ဂလာပါ။ မင်ႇၵလႃႇတြႃး မင်ႇၵလႃႇတြႃး မင်ႇၵလႃႇပႃႇ ၶေႃႈလဵဝ်ၵၼ်ၼႃႇ။ မင်ႇၵလႃႇ ပဵၼ်ၵႂၢမ်းပႃႇလိ။ ပဵၼ်ၵႂၢမ်းလီ မႂ်ႇသုင်ၼႆၼၼ်ႉၼႃႇ။ မင်ႇၵလႃႇ မင်ႇၵလမ် မင်ႇၵလႃႇ။ သႃႇထုၶႃႈ သႃႇထုၶႃႈ။ 0956962997 ဢၼ်ၼႆႉလီဢႃႈ။ သႃႇထုၶႃႈ ပေႃႈသြႃႇ သႃႇထုၶႃႈ။ 0942436455 ဢၼ်ၼႆႉလီဢႃႈ။ ငိၼ်းပိူၼ်ႈဝႃႈ ပေႃးပဵၼ်ၵူၼ်း ဢမ်ႇၸႂ်ႈၶႃႈ ဢမ်ႇၸႂ်ႈလႃးလႃးၶႃႈ။ ၸႂ်ႉလႆႈၵူႈၵေႃႉၶႃႈဢေႃႈ ၸႂ်ႉလႆႈၵူႈၵေႃႉၶႃႈ။ ၶမ်းၽွင်ၼႆႉ လႃႈလီႈဝႃႈ ၼႃႇ ၶမ်းၽွင်လႃႈလီႈဝႃႈ ၸဵတ်းပႅတ်ႇၵဝ်ႈၼႆႉ တႃႇသထေးဝႃႈ မၼ်းၸႂ်ႈလႃႈ။ သထေးၵေႃႈၵူၼ်းဢႃႈ ဢမ်ႇသထေးၵေႃႈၵူၼ်းဢႃႈ ၵူၼ်းမိူၼ်ၵၼ်ဢႃႈ။ ပေႃးၽႂ်မီးၵေႃႈ မၼ်းလီၼၼ်ႉၼႃႇ ၸဵတ်းပႅတ်ႇၵဝ်ႈၼႆႉ ၸဵတ်းပႅတ်ႇၵဝ်ႈၼႆႉ ပဵၼ် ပႄႇၸေး 24 ၼႃႇ။ ပွင်းၵၼ်တင်းသၢမ်တူဝ်လႆႈ 24 ပႄႇၸေး 24 သွင်တင်းသီႇ ပွင်းၵၼ်ပဵၼ်ႁူၵ်းဢႃႈ မၼ်းပဵၼ်တူဝ်ငိုၼ်း။ ၸဵတ်းပႅတ်ႇၵဝ်ႈၼႆႉ ၸႂ်ႉလႆႈၵူႈၵေႃႉ မႄႈယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ ၼႃႇ ၵူၼ်းၽၢၼ်ၵူၼ်းမီး ၸႂ်ႉလႆႈၼင်ႇၵၼ်ၶႃႈ။ ၵူၼ်းမီး ၶဝ်ၵေႃႈ ၶတ်းၸႂ်ႁႂ်ႈလႆႈမီးမႃးၵူၺ်းၼႃႇ။ ၶဝ်ၶတ်းၸႂ်ႁႂ်ႈၶဝ်မီးမႃးၵူၺ်း။ ႁဝ်းၶႃႈ ပေႃးႁဝ်းၶတ်းၸႂ် ႁဝ်းၵေႃႈတေပဵၼ်ၵူၼ်းမီးလႆႈ မီးလႆႈၵူႈၵေႃႉၶႃႈ။ ၵူၼ်းႁဝ်းၵေႃႈ မီးလႆႈၵူႈၵေႃႉ။ 0969856675 ႁႃမႂ်ႇၶႃႈ။ 09651833389 ႁႃမႂ်ႇၶႃႈ။ 0949652329 ၸႂ်ႈလႄႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 0926323788 ႁႃမႂ်ႇၶႃႈ။ 789 ၼႆႉ မိူဝ်ႈပူၼ်ႉမႃး 10 ပီပၢႆၼႃႇ၊ မိူဝ်ႈပူၼ်ႉမႃး 10 ပီပၢႆ မိူဝ်ႈမၼ်းတိုၵ်ႉပေႃႇမႂ်ႇမႂ်ႇၼႆႉ 789 ၼႆႉ ပိူၼ်ႈႁွင်ႉဝႃႈ ယၢင်ႇ ပိူဝ်ႇသၢမ်ၵူၵ်းၼႆၶႃႈ။ မိူဝ်ႈပေႃႇမႂ်ႇၼႆႉ 1 ၼႃးထီးၼႆႉ 25 ဝၢတ်ႇဢႃႈ။ ၵမ်းၼႆႉ ႁဝ်းသမ်ႉၵႂႃႇသိုဝ်ႉ ႁဝ်းဝႃႈ ပဵၼ်ၸိူင်ႉႁိုဝ် ပိူဝ်ႇသၢမ်ၵူၵ်း ၶဝ်ၵေႃႈလၢတ်ႈၼႄဝႃႈ မၼ်းၶႅမ်ႉ ပဵၼ်ပိူဝ်ႇ ဢၼ်မၼ်းၶႅမ်ႉၼႃႇၼႆဝႃႈ မၼ်းပဵၼ်ႁိုဝ်ဢၼ်ၶႅမ်ႉၼႆႉ ၵေႃႈ 789 ၼႆဝႃႈ 789 ယဝ်ႉၵေႃႈ ပဵၼ်ပိူဝ်ႇ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ပိူဝ်ႇၸဝ်ႈလီၽီမျၢတ်ႈ ၼႆႉ ပဵၼ်ႁိုဝ်ၼႆ ထၢမ်ၶဝ်ဢႃႈ။ မိူဝ်ႈၼၼ်ႉၼႆႉ ထူဝ်းရသပ်းၼႆႉ တိုၵ်ႉယၢဝ်းမီးမွၵ်ႈ မီးပဵၼ်တၼ်းၼႆႉ ပဵၼ်တႅင်ႇဝႆႉ ပဵၼ်ပုတ်းမႆႉဝႆႉ ယၢဝ်းၼႃႇ ဢဝ်ၸပ်းတူဝ်ပေႃးဢမ်ႇလႆႈ။ ပေႃးၽႂ်မီးၵေႃႈ ပေႃးလႆႈဢုမ်ႈဝႆႉ မိူၼ်ၸိူင်ႉပွတ်းမႆႉယႂ်ႇၼႃႇ။ ႁဝ်းၵေႃႈထၢမ်တူၺ်း ဢၼ်ပိူဝ်ႇၸဝ်ႈဝၢၼ်ႈၸဝ်ႈမိူင်း ပိူဝ်ႇၸဝ်ႈလီၽီမျၢတ်ႈ ႁႂ်ႈပဵၼ်ႁိုဝ်ၼႆ ၶဝ်လၢတ်ႈႁဝ်းဝႃႈ 6395 ၼႆဝႃႈ။ ၶဝ်တႅမ်ႈဝႆႉၵမ်းလဵဝ်ဢႃႈ ၵႃႈတီႈၶဝ်ၶၢႆၼၼ်ႉ။ မိူဝ်ႈၼၼ်ႉ ပႆႇမီးၸိုဝ်ႈ ပိူၼ်ႈတိုၵ်ႉတၢင်ႇၸိုဝ်ႈမႃး မိူဝ်ႈမွၵ်ႈ 10 ပီၵႃႈၼႆႉၵူၺ်း။ မိူဝ်ႈလဵဝ်တႄႉ ပိူၼ်ႈႁွင်ႉဝႃႈ 789 ၼႆႉ ၶဝ်တၢင်ႇၸိုဝ်ႈဝႃႈ ၼၵႃး၊ 289 ၼႆႉ ၶဝ်တၢင်ႇၸိုဝ်ႈဝႃႈ ၼူၵ်ႉႁၢင်ႇသႃႇ၊ 6395 ၼႆႉ ၶဝ်တၢင်ႇၸိုဝ်ႈဝႃႈ ၸဝ်ႈၵူၼ်းဢူး၊ ၼႃႇ။ ၵမ်းၼႆႉ 635 ၼႆႉသမ်ႉ တၢင်ႇၸိုဝ်ႈဝႃႈ ႁႃႇၼုမၢၼ်း ႁႃႇၼုမၢၼ်းၼႃႇ။ ပေႃးၵႂၢမ်းတႆးပိူၼ်ႈဝႃႈ ႁႃႇၼုမၢၼ်း ႁႃႇၼုမၢၼ်းၼႃႇ။ ၵမ်းၼႆႉ 159 ၼႃႇ 159 ၼႆႉ ၶဝ်တၢင်ႇၸိုဝ်ႈဝႃႈ ၼူၵ်ႉၵႃလူၼ်ႇၼႃႇ ၵႃလူၼ်ႇ။ ဢၼ်တီႈတၢင်ႇၸိုဝ်ႈဢၼ်လီလီ ၵွပ်ႈပိူဝ်ႈဝႃႈ မၼ်းပဵၼ်ပၢႆးၸႂ်ၼႃႇ မၼ်းပဵၼ်ပၢႆးၸႂ်။ မိူၼ်ၼင်ႇၵႃးၼႆႉၼႃႇ ၵႃးၼႆႉ မၼ်းပေႃႇမႃး ဢွၵ်ႇမႃးဝီႇၵူဝ်ႇၼႃႇ။ မိူဝ်ႈၵွၼ်ႇၼႃႇ ဢွၵ်ႇမႃး မိူဝ်ႈပႆႇဢွၵ်ႇဝီႇၵူဝ်ႇ ဢွၵ်ႇမႃးထၢႆႇၵိူဝ်ႇၼႆႉ မၼ်းၸႃႉ မၼ်းပဵၼ်ၸိုဝ်ႈ ပိူၼ်ႈတင်ႈမႃးႁႂ်ႈၸၼ်ၸႂ် ၵူၼ်းၸႂ်ႉမၼ်းၵူၺ်း။ တၢင်ႇၸိုဝ်ႈႁႂ်ႈၸၼ်ၸႂ် ႁႂ်ႈပိူၼ်ႈသူၼ်ၸႂ်ၵူၺ်း။ မိူၼ်ၽူင်းၼႆႉ ၽူင်းၼႆႉ ၸိုဝ်ႈၼမ်ထူၼ်ႈဢႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈပေႃႇမႂ်ႇၼႆႉ ပိူၼ်ႈႁွင်ႉဝႃႈ ၼူဝ်ႇၵီးယႃး ၼူဝ်ႇၵီးယႃး ၼူဝ်ႇၵီးယႃးၵေႃႈ မီးၵီးၼၼ်ႉၼႃႇ။ တေႃႈလဵဝ်ၼႆႉ ပေႃႇမႃး ဢၢႆႇၽူင်း သၢမ်သွင်း ဢွပ်ႉပူဝ်ႇ ႁူဝ်ႇဝူၺ်ႇ ဢူဝ်ႈ ၼမ်ၼႆဢႃႈ မိူဝ်ႈလဵဝ်ၼႃႇ ပိူၼ်ႈတၢင်ႇၸိုဝ်ႈဢဝ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ပေႃးထၢမ်ဝႃႈ ႁဝ်းတွင်ႈၸႂ်ႉလႆႈႁႃႉ ပိူၼ်ႈတွင်ႈၸႂ်ႉလႆႈႁႃႉၼႆ ႁဝ်းၵေႃႈၸႂ်ႉလႆႈ ႁဝ်းၵေႃႈပဵၼ်ၵူၼ်း ပိူၼ်ႈၵေႃႈပဵၼ်ၵူၼ်း။ ပေႃးဝႃႈၵူၼ်းၼႆႉ မျၢတ်ႈပဵင်းၵၼ်ၶႃႈ မျၢတ်ႈၵူႈၵေႃႉၶႃႈ ၵူၼ်းႁဝ်းၼႆႉ။ ၵုသူဝ်ႇလီ ၸင်ႇၵွႆႈပဵၼ်ၵူၼ်းၶႃႈၼႃႇ။ ၵုသူဝ်ႇလီ ၸင်ႇၵွႆႈပဵၼ်ၵူၼ်းၼႃႇ။ မီးမုၼ်ၸဝ်ႈမႃးႁေႃးတြႃးၼႃႇ မုၼ်ၸဝ်ႈပၢင်ႁေႃးတြႃးဝႃႈ ၵႃႈတီႈမိူင်းဢၼ် ပႆႇၸႂ်ႈမိူင်းၵူၼ်းၼၼ်ႉၼႆဝႃႈ ပႆႇၸႂ်ႈမိူင်းၵူၼ်းၵေႃႈ ပဵၼ်မိူင်းၼၵႃးၶဝ် မိူင်း ၸႂ်ႈ မိူင်းၼၵႃးၶဝ် မိူင်းငရၢႆးၶဝ်ပုၼ်ႉၼႆဝႃႈ။ ပေႃးၶဝ်ဝႆႈ ယုၵ်ႉမိုဝ်းဝႆႈၼႆ ၶဝ်ယွၼ်းသင်ဢႃႈၼႆ ၶဝ်ယွၼ်းဝႃႈ ယွၼ်းႁႂ်ႈလႆႈၵိူတ်ႇပဵၼ်ၵူၼ်းၼႆဝႃႈ။ ပိူၼ်ႈယွၼ်းၸိူင်ႉၼၼ်ၵူၺ်းလူးၼႃႇ ယွၼ်းႁႂ်ႈလႆႈၵိူတ်ႇပဵၼ်ၵူၼ်းၼႆ ၵေႃႈတႃႇတေပဵၼ်ၵူၼ်းၼႆ ယၢပ်ႇၼႃႇၼႃႇ။ ႁႄႇလူဝ်ႇၶႃႈ။ ၵမ်းၵမ်းၶႃႈ ပေႃးၸႃႉထုၼ်းထူဝ်းၶိုၼ်းၼႃႇ တိုၵ်ႉထၢႆႇတွတ်ႇၸွတ်ႇၼႃႇ။ ႁဝ်းလူဝ်ႇၸႂ်ႁတ်းၼႃႇ ႁဝ်းလူဝ်ႇၸႂ်ႁတ်း။ ပီႈၼွင်ႉတႆးႁဝ်း လူဝ်ႇလႆႈၸႂ်ႉတူဝ်ပႅတ်ႇၼႃႇ လူဝ်ႇလႆႈၸႂ်ႉတူဝ်ပႅတ်ႇ 28 58 68 78 98 ၼႃႇ လူဝ်ႇၸႂ်ႉတိုၼ်းၼႃႇ။ ႁဵတ်းသင်လႄႈ လုင်းသြႃႇလၢတ်ႈဝႃႈ ပီႈၼွင်ႉတႆးၼႆၵူၺ်းလႃႇ ပီႈၼွင်ႉတၢင်ႇၶိူဝ်း ဢမ်ႇၸႂ်ႈႁႃႉၼႆ ဢမ်ႇၸႂ်ႈၶႃႈ။ ႁဝ်းမႃးလဵပ်ႈႁဵၼ်းတူၺ်းပၢႆးၸႂ် ပၢႆးၸႂ်ဢၼ်ၵူၼ်းတၢင်ႇၶိူဝ်းၼႆႉ ၶဝ်တိုၼ်း ပၢႆးၸႂ်ၶဝ်တိုၼ်းၶႅမ်ႉဢႃႈ။ ၶဝ်ဢမ်ႇလႆႈၺႃးပိူၼ်ႈလွၵ်ႇတဵမ်လဵၵ်ႉၶႃႈ။ ၵႃႈၼႂ်းပၢႆးၸႂ်ႁဝ်းၶႃႈၼႆႉ လႆႈၺႃးပိူၼ်ႈလွၵ်ႇတဵမ်လဵၵ်ႉဢႃႈ။ ပိူၼ်ႈၶႂ်ႈဢပုမ်ႇၼႄႁဝ်းၶႃႈဝႃႈ မိူဝ်ႈၵွၼ်ႇၼႆႉ ပိူၼ်ႈႁွင်ႉဝႃႈ ပၢၼ်ပတေႇသရဵတ်ႈၼႃႇ။ ပၢၼ်ပတေႇသရဵတ်ႈၼႆႉ မီးၸႂ်ႉဢမ်ႇၼၢတ်ႈၼႃႇ ဢႃးၵူဝ်းလႅဝ်း ဢႃးၵူဝ်းၵွင်ႈ ဢႃးၵူဝ်းလႅဝ်း တေႃးသယႂ်ႇ လႃႇပိူၼ်ႈ ထႃႉပိူၼ်ႈၼႃႇ ၸႂ်ပတေႇသရဵတ်ႈၼႆႉ မဵဝ်းၼႆႉၼႆႉ မၼ်းႁဵတ်းႁႂ်ႈလုၵ်ႈဢွၼ်ႇၼႆႉ မီးၸႂ်ၵူဝ်ဢႃႈ၊ လုၵ်ႈဢွၼ်ႇၼႆႉ မီးၸႂ်ၵူဝ်။ ၵွပ်ႈပိူဝ်ႈၸႂ်ၵူဝ်ၼႆႉ ၽင်မႃး တႄႇမိူဝ်ႈႁဝ်း တႄႇမိူဝ်ႈပၢၼ်ပေႃႈထဝ်ႈႁဝ်းပုၼ်ႉၼႃႇ ၼႃႇ ၸႂ်ၵူဝ်ၼႆႉ မီးၸိူင်ႉၼၼ်ၼႃႇ။ ၵမ်းၼႆႉ ႁဝ်းဝႃႈ မိူင်းၵျႃႇပၢၼ်ႇၼႆႉ မိူင်းၵျႃႇပၢၼ်ႇၼႆႉၼႃႇ ပိူၼ်ႈသွၼ်လုၵ်ႈဢွၼ်ႇၼႆႉ ပိူၼ်ႈသွၼ်ၸိူင်ႉႁိုဝ်ၼႆဝႃႈ ဢၼ်ၼႆႉတႄႉ ပဵၼ်ၶေႃႈၵႂၢမ်း လုၵ်ႈဢွၼ်ႇၼႂ်းၸုမ်းသမူရၢႆးၼႃႇ။ ၵိူတ်ႇမႃးပဵၼ်လုၵ်ႈသမူရၢႆးၼႆႉ လုၵ်ႈယိင်းၵေႃႈယဝ်ႉ လုၵ်ႈၸၢႆးၵေႃႈယဝ်ႉ ၶေႃႈၵႂၢမ်းဢၼ်ဝႃႈၵူဝ် ဢၼ်ဝႃႈၼၼ်ႉ တိုၼ်းဢမ်ႇပၼ်ယိၼ်းႁေပွၵ်ႈၶႃႈ။ တိုၼ်းဢမ်ႇပၼ်ယိၼ်း တိုၼ်းဢမ်ႇပၼ်ႁူႉၼႃႇ၊ တိုၼ်းဢမ်ႇပၼ်ယိၼ်း တိုၼ်းဢမ်ႇပၼ်ႁူႉ ၼႆၼႃႇ။ ပီႈၼွင်ႉၵျႃႇပၢၼ်ႇ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈသွၼ်ႁတ်း သွၼ်ႁၢၼ် သွၼ်လႅတ်း သွၼ်လၵ်းလႅမ်။ ၵမ်းၼႆႉ ပီႈၼွင်ႉ ဢမ်ႇၸႂ်ႈၵူႈၵေႃႉၼႃႇ၊ ၶႃႈဢမ်ႇဝႃႈၵူႈၵေႃႉ ၶႃႈဢမ်ႇဝႃႈၵူႈၵေႃႉၶႃႈ တွင်းပၢၼ်ႇၶႃႈ။ ၶႃႈဝႃႈၵေႃႉၼႆၶႃႈၼႃႇ၊ သွင်ၵေႃႉၼႆၶႃႈ၊ ၵေႃႉသွင်ၵေႃႉတႄႉ ၼႂ်းပီႈၼွင်ႉတႆးႁဝ်းၼႆႉ သမ်ႉႁဵတ်းႁႂ်ႈလုၵ်ႈဢွၼ်ႇၵူဝ်ဢႃႈ။ ပေႃးတေၵႂႃႇတၢင်းၸွမ်းတၢင်းၼႆၵေႃႈ ႁိူဝ်ႉ မႂ်းဢမ်ႇၵူဝ်ပူႇပၢတ်ႇၼႆႉ ၵႂႃႇ ပူႇပၢတ်ႇႁၢႆႉၼႃႇၵေႃႈ မႂ်းဢမ်ႇၵူဝ်ၼႆႉ။ လုၵ်ႈဢွၼ်ႇၼႆႉ ပႆႇႁူႉၸၵ်းမဵဝ်းၼႃႇ ဝႃႈပူႇပၢတ်ႇၼႆႉ လႅၼ်ႈမႃးၸူးပေႃႈမႄႈၵမ်းလဵဝ်။ ၼၼ်ႉမီးတႄႉ ပူႇပၢတ်ႇၼႆႉ ၶဝ်လွၵ်ႇၶဝ်ၵႂႃႇၼႃႇ တေႃႇထိုင်တေႃႈလဵဝ် ဢမ်ႇႁၼ်ၼႃႇ ပူႇပၢတ်ႇ ၶဝ်လွၵ်ႇၶဝ်ၵႂႃႇၼႃႇ။ မိူဝ်ႈၶဝ်ၵေႃႈလဵၵ်ႉ ၵႂႃႇ မႂ်းဢမ်ႇၵူဝ်ပူႇပၢတ်ႇၵေႃႈ ဝႃႈၼႆၼႃႇ။ ပူႇပၢတ်ႇဢၼ်ဝႃႈၼၼ်ႉ ပွင်ႇႁၢင်ႈဢမ်ႇႁူႉ မီးတႄႉလေႃႈ။ လွၵ်ႇ ၶဝ်လွၵ်ႇၶဝ်ဢႃႈ ၶဝ်ၵူဝ်ဢႃႈ။ ၵမ်းၼႆႉသမ်ႉ ပေႃးလွၼ်ႉႁႆႈၼႃႇ ပေႃးလွၼ်ႉႁႆႈလင်လင်ၼႆႉ ပေႃးလွၼ်ႉႁႆႈလင်လင်သမ်ႉ လွၵ်ႇထႅင်ႈမဵဝ်းသမ်ႉဝႃႈ ႁႆႈလင်လင်ဢႆႈ ႁႆႈလင်လင်ဢႆႈ မႂ်းဢမ်ႇၵူဝ်ပုၵ်ႉတူလုၺ်း ၵမ်းပုၵ်ႉတူလုၺ်း တေမႃးၸဵတ်ႉၼမ်ႉတႃမႂ်း ၵမ်းပုၵ်ႉတူလုၺ်း တေမႃးလႄးၼမ်ႉတႃမႂ်း ၼႆၼႃႇ။ ၽိူဝ်ႇႁဝ်းၵေႃႈယႂ်ႇမႃးၼႆႉ ပုၵ်ႉတူလုၺ်းဢၼ်ဝႃႈၼၼ်ႉ မၼ်းပဵၼ်ၼူၵ်ႉ ဢၼ်ႁႃၵိၼ်ၵၢင်ၶိုၼ်း ယဝ်ႉၵေႃႈၼွၼ်းၵၢင်ဝၼ်း။ မၼ်းမႃးၸူးၵူၼ်းလူး မၼ်းမႃးၸူးၵူၼ်း။ ၼူၵ်ႉပုၵ်ႉတူလုၺ်းၼႆႉ မၼ်းႁႃၵိၼ်ၵၢင်ၶိုၼ်း တႄႇဝႃႈသဵင်မၼ်းၼႆႉ မၼ်းႁွင်ႉၵၢင်ၶိုၼ်းဢႃႈ။ ပေႃးၵၢင်ၶိုၼ်းမွၵ်ႈ 12 မူင်း 1 မူင်း 2 မူင်းၼႆႉ သဵင်မၼ်းၼႆႉ လင်ၼႃႇ။ ၵမ်းၼႆႉ ပေႃးထိုင်ၶိင်ႇ 12 မူင်း 1 မူင်း 2 မူင်း ၵၢင်ၶိုၼ်းၼႆႉသမ်ႉ ၼႂ်းႁူၺ်ႈၼႂ်းလွႆၼႆႉ ဝၢၼ်ႈႁဝ်းမိူင်းႁဝ်းၼႆႉသမ်ႉ ယဵၼ်သီႇသီႇ ဢမ်ႇယိၼ်းသဵင်သင် သဵင်ၼူၵ်ႉ သဵင်ၼူ သဵင်ၵႆႇ သဵင်ၸွၼ်ႈ ယဵၼ်သိပ်းၼႃႇ။ ၵမ်းၼႆႉ ၼူၵ်ႉၼႆႉ သမ်ႉလိူၵ်ႈလိူၵ်ႈမႃးႁွင်ႉဢႃႈ ၼူၵ်ႉပုၵ်ႉတူလုၺ်းၼႆႉသမ်ႉၼႃႇ။ ၼူၵ်ႉၼႃႇ ႁႃၵိၼ်ၵၢင်ၶိုၼ်းဢႃႈ မၼ်းသမ်ႉသဵင်လင်ၼႃႇ။ ပေႃးတေႁွင်ႉ မၼ်းႁွင်ႉ ပုၵ်ႉ ၼႆ တၢင်းဢိူဝ်ႈ ပေႃးပုၵ်ႉ ၸင်ႇၵွႆႈ ပုၵ်ႉ တူၺ်း တူၺ်း ၼႃႇ။ ဢလူဝ်း သဵင်လီၵူဝ်တႄႉၵေႃႈ ၶဝ်သမ်ႉဢဝ်ၼႆႉလွၵ်ႇၶဝ်ဢႃႈ။ ၽိူဝ်ႇႁဝ်းၵေႃႈယႂ်ႇမႃး ႁဝ်းယၢမ်ႈႁၼ်တူဝ်တႄႉဢႃႈ ၼႃႇ။ ႁဝ်းယၢမ်ႈႁၼ်တူဝ်တႄႉဢႃႈ။ မၼ်းပဵၼ်ၼူၵ်ႉ ဢၼ်ၼွၼ်းၵၢင်ဝၼ်း ႁႃၵိၼ်ၵၢင်ၶိုၼ်းၵူၺ်း။ ၸိူင်ႉၼႆၼႃႇ မီးတင်းၼမ်ဢႃႈ။ ဢၼ်ၼႆႉ လုင်းသြႃႇဢဝ်ယုၵ်ႉတူဝ်ယၢင်ႇမႃးလၢတ်ႈၼႄၵူၺ်း လွင်ႈဝႃႈ မၢင်ၵေႃႉၼႃႇ သွၼ်လွင်ႈၵူဝ် ၼႃႇ မီးမႃးတႄႇမိူဝ်ႈၵေႃႉလဵၵ်ႉ သွၼ်လွင်ႈၵူဝ်။ ပၢႆလိူဝ်ႁဝ်းၼင်ႇၵၼ်ၵေႃႈ သွၼ်ၵၼ်လွင်ႈၵူဝ် သမ်ႉၺႃးပၢၼ်ဢၼ်ပိူၼ်ႈ ပေႉၵိၼ်ၵၼ်ၼႃႇ မိူဝ်ႈႁဝ်းၵေႃႉလဵၵ်ႉၼႆႉၼႃႇ မိူဝ်ႈပၢၼ် မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈပၢၼ် ဢၼ် မျၢၼ်ႇမႃႇသူဝ်ႇသျႄႇလိတ်ႉ ဢၼ်ဝႃႈၼၼ်ႉၼႃႇ ပၢၼ်ပူႇၶျုၵ်ႈၼေႇဝိၼ်းၼႆႉသမ်ႉ ဢလူဝ်း သမ်ႉၼႃႇ ပေႉၵိၼ်ပိူၼ်ႈၼႃႇ ၵႂႃႇဝၢၼ်ႈၼွၵ်ႈၼႃးပၢင်ၼႆႉ တူၺ်းၼႃႈၶဝ်ဢမ်ႇလႆႈၼႃႇ ၵႂႃႇဝၢၼ်ႈၼွၵ်ႈၼႃးပၢင်ၼႆႉ တူၺ်းၼႃႈၶဝ်ဢမ်ႇလႆႈ ၼႆႉ ပိူၼ်ႈသမ်ႉၵူဝ်ၶဝ် ၶဝ်ပေႉၵိၼ်ပိူၼ်ႈၼႃႇလူး ၵူၼ်းၸၢႆးၵေႃႈၶဝ်တၢပ်ႇ မႄႈယိင်းၵေႃႈၶဝ်တၢပ်ႇၼႃႇၼေႃႈ ပိူၼ်ႈသမ်ႉၵူဝ်ၶဝ် လွင်ႈၸႂ်ၵူဝ်ၸိူဝ်းၼၼ်ႉၼႃႇ ႁႂ်ႈယႃႇပေမီးထႅင်ႈဢႃႈ ႁႂ်ႈႁၢႆၵႂႃႇႁႂ်ႈ ၵမ်းၼႆႉ ၸင်ႇဝႃႈ ႁႂ်ႈႁဝ်းၸႂ်ႉတူဝ်ပႅတ်ႇ ဢၵျူဝ်းတူဝ်ပႅတ်ႇၼႆႉၶႃႈ ပေႃးႁဝ်းၸႂ်ႉတူဝ်ပႅတ်ႇၼႆႉ ပွင်ႇဝႃႈ ၸႂ်ႁတ်းၸႂ်ႁၢၼ် လႅတ်းလႅတ်းသႅဝ်းသႅဝ်း ႁတ်းႁတ်းႁၢၼ်ႁၢၼ် ဢမ်ႇၵူဝ်ၽႂ်ၼႆၶႃႈ ဢၵျူဝ်းႁွင်ႉ။ ၸင်ႇဝႃႈ ၶႃႈဝႃႈၸႂ်ႉ ပီႈၼွင်ႉႁဝ်း ပေႃႈမႄႈပီႈၼွင်ႉၶဝ် ၸႂ်ႉတူဝ်ပႅတ်ႇ 28 ၵေႃႈလီ 78 ၵေႃႈလီ 98 ၵေႃႈလီ 68 58 ၵေႃႈလီၶႃႈၼႃႇ။ ၸႂ်ႉတူဝ်ပႅတ်ႇဝႆႉ လူဝ်ႇလႆႈမီးၸႂ်ႁတ်းၸႂ်ႁၢၼ် ၸႂ်လႅတ်းၸႂ်သႅဝ်း ၼေႃႈ မၼ်းတေလႆႈလႅတ်းလႅတ်းသႅဝ်းသႅဝ်း။ ၶႅမ်ႉၶႃႈယူႇၼေႃႈ။ ၶႅမ်ႉၵေႃႈ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈၵေႃႉလဵဝ်ၵူၺ်း။ ၶႃႈၶႂ်ႈႁႂ်ႈလႅတ်းလႅတ်းသႅဝ်းသႅဝ်း တိၼ်လႅတ်း မိုဝ်းလႅတ်း ပၢႆးဝူၼ်ႉလႅတ်း ၺၢၼ်ႇလႅတ်း ပိၺ်ႇၺႃႇလႅတ်း ၼႃႇ။ ဢီႈသင်ၵေႃႈ ႁႂ်ႈလႅတ်းလႅတ်းသႅဝ်းသႅဝ်းၼၼ်ႉ။ ႁဝ်းႁၼ်ပိူၼ်ႈၼႆႉ မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈလႅတ်းၼႃႇ။ ႁဝ်းၶႃႈၵေႃႈႁၼ် ႁဝ်းပေႃးဢၢမ်း ႁဝ်းပေႃးၶွႆၼႃႇ။ ႁဝ်းလႆႈ ဢသၢၵ်ႈႁဝ်း 60 ပၢႆ ႁဝ်းလႆႈထၢမ်လုၵ်ႈဢွၼ်ႇပိူၼ်ႈၼႃႇ တေႃႈလဵဝ်ၼႆႉ လုၵ်ႈဢွၼ်ႇပိူၼ်ႈ ဢသၢၵ်ႈ 10 ပၢႆၼႆႉ လႅတ်းလိူဝ်ႁဝ်း လၵ်းလိူဝ်ႁဝ်းၼႆႉ ႁဝ်းၼႆႉ ဢမ်ႇလၵ်းပဵင်းၶဝ်လႆႈ ဢမ်ႇလႅတ်းပဵင်းၶဝ် ၵွပ်ႈပိူဝ်ႈဝႃႈႁဝ်း ပိုၼ်ႉထၢၼ်ႁဝ်းမႃး မၼ်းလႆႈၵႃႈၼႆႉၵူၺ်းၼႃႇ။ ၵူၼ်းဢၼ်ယူႇမိူင်းလူင်ၼႆႉၼႃႇ ၵူၼ်းယူႇမိူင်းလူင်ၼႆႉ လၢတ်ႈၵႂၢမ်းၵေႃႈ ၶဝ်လႅတ်းၼႃႇ။ ပေႃးၶဝ်လႆႈလၢတ်ႈ ပေႃးၼႆၼႆႉ မၼ်းသမ်ႉလႅတ်း သမ်ႉပေႃးၵပ်းသိုပ်ႇ သမ်ႉပေႃးတိတ်းတေႃႇၵၼ်ၵႂႃႇ သမ်ႉၸိုဝ်ႈၸႂ်ႈၼႃႇ။ သဵင်ၶဝ်လၢတ်ႈၼႆႉၵေႃႈ ၶေႃႈၵႂၢမ်းၶဝ်လၢတ်ႈၵေႃႈ သမ်ႉၶႅမ်ႉၵႂႃႇ ၼႂ်းၵူၼ်းယူႇမိူင်းလူင်။ ပေႃးႁဝ်းၶႃႈယူႇမိူင်းႁူၺ်ႈမိူင်းလွႆၼႆႉ သမ်ႉ တႃႇတေလၢတ်ႈလႆႈၼိုင်ႈၶေႃႈၼႆႉ လႆႈ မိူၼ်ၸိူင်ႉလႆႈလုၵ်ႉဢဝ်တီႈဢွၵ်းဢေႃ ႁႂ်ႈလႅၼ်ႈလူင်းမႃး ထိုင်တီႈလိၼ်ၼႆႉ လႆႈလႅၼ်ႈၶိုၼ်ႈလႅၼ်ႈလူင်း လႅၼ်ႈၶိုၼ်ႈလႅၼ်ႈလူင်းၶႃႈၼႆႉ မၼ်းလၢတ်ႈထိုင်ဢႃႈ။ ဝႃႈၵူၼ်းမိူင်းလူင်ၼႆႉ ၶဝ်လၢတ်ႈၼႆႉၼႃႇ မိူၼ်သၢႆမၼ်းပဵၼ်သၢႆသိုဝ်ႈဢႃႈၼႃႇ မၼ်းသွႆးဢွၵ်ႇတေႃႇလႆႈဢႃႈ။ ႁဝ်းၼႆႉသမ်ႉ လႅၼ်ႈဢွၵ်ႇၵမ်းမဵတ်ႉ ၵမ်းမဵတ်ႉ မၼ်းၸင်ႇ ဢမ်ႇသွႆးဢွၵ်ႇတေႃႇလႆႈၼႃႇ။ ၼၼ်ႉၼႃႇ ၸင်ႇဝႃႈႁဝ်း ၵေႃႈဝႃႈ တေႃႈလဵဝ်ၼႆႉ ၵုသူဝ်ႇလီ ၵၢပ်ႈတေႃႈလဵဝ်ၼႆႉ တေႃႈလုၵ်ႈဢွၼ်ႇႁဝ်းၵေႃႈ လႆႈႁဵၼ်းလႆႈသွၼ်ၼမ်။ ၵူၺ်းၵႃႈ ႁဝ်းပဵၼ်ၵူၼ်းလူင်ၵေႃႈ ႁဝ်းၵေႃႈလူဝ်ႇၸီႉၼႄသဵၼ်ႈတၢင်းဢၼ်မၢၼ်ႇမႅၼ်ႈၼႃႇ ႁႂ်ႈမေႃႁၵ်ႉဝၢၼ်ႈမိူင်း ႁႂ်ႈမေႃႁၵ်ႉဝၢၼ်ႈႁဝ်းမိူင်းႁဝ်းၼႃႇ။ ႁဝ်းတီႈလိၼ်ႁဝ်းၵေႃႈ လိၼ်လီ လိၼ်ငိုၼ်းလိၼ်ၶမ်း ၽုၵ်ႇသင်ၵေႃႈလႆႈၵိၼ် ၽုၵ်ႇထူဝ်ႇၽုၵ်ႇမၼ်းၵေႃႈလႆႈၵိၼ်။ မီးၵူၼ်းလူင်ၵေႃႉလၢတ်ႈဝႆႉ မၼ်းဝႃႈ ၼမ်ႉမၼ်းဢၼ်ပိူၼ်ႈၶၢႆၵိၼ်ၼႆႉ ထႅင်ႈ 500 ပီၼႆႉ မၼ်းမူတ်းယဝ်ႉ၊ ၼမ်ႉမၼ်းၼႆႉ တေမူတ်းယဝ်ႉ။ ပေႃးပူၼ်ႉ 500 ပီၵႂႃႇတၢင်းပုၼ်ႉ မိူင်းႁဝ်းၼႆႉ ပဵၼ်သထေးၼႆဝႃႈ။ ႁဵတ်းသင်လႄႈ ၸဝ်ႈဝႃႈၸိူင်ႉၼၼ်ၼႆ မၼ်းလၢတ်ႈၼႄဝႃႈ ၼမ်ႉမၼ်းၼႆႉ မေႃမူတ်း ပေႃးႁိုင်ၵႂႃႇ ၵူၼ်းၸႂ်ႉၼမ်ၼႃႇ။ ၵမ်းၼႆႉ မိူင်းႁဝ်းၼႆႉ တေပဵၼ်သထေးဝႃႈၼၼ် ၵူၼ်းၼႆႉ ႁၢမ်ႈၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ ပေႃးၵူၼ်းၼမ်ၶိုၼ်ႈယဝ်ႉၼႆ တၢင်းၵိၼ်ၼႆႉ မၼ်းလူဝ်ႇၼမ်ဢႃႈ။ ပေႃးတၢင်းၵိၼ်လူဝ်ႇၼမ်ယဝ်ႉၼႆ ပိူၼ်ႈႁၢမ်ႈလူဝ်ႇႁႃတီႈၽုၵ်ႇဢႃႈ ၵမ်းၼႆႉ။ တေၽုၵ်ႇလႆႈၵႃႈလႂ် ႁၢင်ႈၽုၵ်ႇလႆႈၵူႈမဵဝ်း လူဝ်ႇမႃးၽုၵ်ႇၼႂ်းမိူင်းတႆးႁဝ်း။ ၼႂ်းမိူင်းတႆးႁဝ်းၼႆႉ ၽုၵ်ႇၶဝ်ႈၶႄႇ ၽုၵ်ႇဢႃႇလူး ဢၼ်ၼႆႉ ၵူၼ်းၵမ်ႇၽႃႇၼႆႉ ၶဝ်ၵိၼ်ၼမ်ၼႃႇၶႃႈ။ ၵူၼ်းၼႂ်းၵမ်ႇၽႃႇၼႆႉ ၵိၼ်ၶဝ်ႈၶႄႇ၊ ၶဝ်ႈၶႄႇၼႆႉ ပိူၼ်ႈဢဝ်ၵႂႃႇႁဵတ်းၶဝ်ႈမုၼ်းၶႃႈ၊ ႁဵတ်းၶၼူမ်ပင်း၊ ႁဵတ်းၶဝ်ႈပေႃႇမူင်ႉ။ ၵမ်းၼႆႉ ၶဝ်ႈၵုင်ႇ ၶဝ်ႈၶႄႇ ဢႃႇလူး ထူဝ်ႇလိၼ် ငႃး မၢၵ်ႇၽိတ်ႉ ၽုၵ်ႇလႆႈၵူႈမဵဝ်းၶႃႈ ၼႂ်းမိူင်းတႆးၼႆႉ။ မၼ်းၼိဝ်ႉၼႆၵေႃႈလႆႈၼႃႇ၊ မၼ်းၼိဝ်ႉၵေႃႈ ပိူၼ်ႈဢဝ်ၵႂႃႇႁဵတ်းၽွင်တၢင်းၵိၼ်ၵေႃႈယဝ်ႉ ပိူၼ်ႈဢဝ်ႁဵတ်းၼႃႇ။ ပိူၼ်ႈဝႃႈၽွင်ပႅင်ႈၼႆ မိူင်းၼႆႉတႄႉ မၼ်းၼိဝ်ႉၼႆႉၼႃႇ ၽုၵ်ႇငၢႆႈၼႃႇ။ တီႈသူၼ်ၶႃႈၼႆႉ တီႈသူၼ်ၶႃႈ တီႈမိူင်းတႆးၼႆႉ မၼ်းၼိဝ်ႉဢွၵ်ႇ ၸွမ်းႁူဝ်ႉၶႃႈၼႆႉ ပဵၼ်မၼ်းၼိဝ်ႉလၢႆလၢႆ ဢမ်ႇမီးၽႂ်ၵိၼ်။ မၼ်းၼမ်ၼႃႇ ဢလႃးလႄႈ တီႈပႅတ်ႈ ပႃႇမၼ်းၼိဝ်ႉၼႆႉ မၼ်းၸၢင်ႈၵႂႃႇၶၢႆၵႃႈၶႃႈ ႁူဝ်ၵေႃႈ ပေႃးယူႇယူႇ ၼိုင်ႈပီၼိုင်ႈပွၵ်ႈၵေႃႈ ၵႂႃႇမႃးတူမ်ႈၵိၼ် ဢီးဢွတ်းႁႂ်ႈၼၼ်ႉၵေႃႈ မၼ်းမီးတီႈၶၢႆၶႃႈၼႃႇ။ ၸွမ်းႁူဝ်ႉသူၼ်ၶႃႈၼႆႉ ပလူဝ်ႇ မၼ်းၼိဝ်ႉၼႆႉ ဢွၵ်ႇၵူၺ်းၶႃႈ။ လိၼ်ၼႆႉ ၽူင်း ၽူင်းယူဝ်းယူဝ်း မိူၼ်ၶူၺ်တွၼ်ႈၶႃႈၼႃႇ။ ဢလူဝ်ႇ မၼ်းၼိဝ်ႉၼႆႉ လီဝႃႈလီဢႃႈ။ ပေႃးပဵၼ်မိူင်းၼႆႉ လႆႈၶၢႆၶႃႈၼၼ်ႉ ႁဵတ်းတႄႉႁဵတ်းဝႃႈ ပေႃးၼႆလႄႈ ဢလူဝ်ႇ ပဵၼ်သထေးၵမ်းလဵဝ်။ ၽုၵ်ႇႁၢင်ႈၵေႃႈ လႆႈလီဢႃႈ မိူင်းတႆးၼႆႉၼႃႇ။ ၽုၵ်ႇဢၼ်တၢင်းၵိၼ်ၼၼ်ႉၼႃႇ တၢင်းၵိၼ် ဢၼ်ႁဝ်းၵိၼ်လႆႈၼႆႉ ဢၼ်ၵူၼ်းႁဝ်းၵိၼ်လႆႈၼႆႉ ၽုၵ်ႇႁၢင်ႈၵေႃႈ ႁႂ်ႈလႆႈ ဢွၵ်ႇ ၼႂ်းမိူင်းတႆးၼႆႉ ၽုၵ်ႇႁၢင်ႈၵေႃႈလီ။ ပေႃးၽုၵ်ႇဢွၵ်ႇမႃးၼႆ ႁဝ်းၵေႃႈလႆႈၶၢႆၼၼ်ႉၼႃႇ ပိူၼ်ႈဝႃႈ။ ပေႃး ပေႃးႁဝ်းယူႇၼႂ်းမိူင်းတႆးႁဝ်းၼႆႉ ႁဝ်းတေပဵၼ်သထေး မိူဝ်းၼႃႈမႃး လုၵ်ႈလၢင်းႁဝ်း လုၵ်ႈလၢၼ်ႁဝ်းၼၼ်ႉၵႃႈၼေႃႈ ၸိူဝ်ႉၶိူဝ်းႁဝ်းၼၼ်ႉၵႃႈ ၵွပ်ႈပိူဝ်ႈဝႃႈ ၽုၵ်ႇသင်ၵေႃႈလီၼၼ်ႉၼႃႇ။ ၽုၵ်ႇဢႃႇလူးၼႆႉၵေႃႈ မိူင်းၵမ်ႇၽႃႇၼႆႉ ပိူၼ်ႈၵိၼ်ၼမ်ၼႃႇ။ ၵႃႈတီႈမိူင်းထႆးၼႆႉ ၶဝ်ၵိၼ်ၵႃႇၽီႇၼႆႉ ၵႃႇၽီႇ ၵူၼ်းၼႂ်းမိူင်းထႆးၼႆႉ ၵႃႇၽီႇဢၼ်ဢွၵ်ႇၼႂ်းမိူင်းထႆးၼႆႉ မၼ်းဢမ်ႇလဵင်ႉၶဝ်လႆႈ မၼ်းဢမ်ႇပေႃးၵိၼ်။ ၶဝ်လႆႈၵႂႃႇသိုဝ်ႉၼွၵ်ႈမိူင်းမႃးထႅင်ႈၵွၼ်ႇၼေႃႈ ၵႃႇၽီႇၼႆႉ။ ၵမ်းၼႆႉ ပေႃးမႃးဝူၼ်ႉတူၺ်းတီႈဝၢၼ်ႈၶႃႈၼႆႉ ၵႃႇၽီႇၼႆႉ လီဝႃႈလီယဝ်ႉ။ ၵႃႇၽီႇၼႆႉ ဢလူဝ်းလူဝ်းဢွၵ်ႇ ပေႃးၶိင်ႇၵႃႇၽီႇၼႆႉ ဢလူဝ်းလူဝ်း မၼ်းလိူင်ႇၼႃႇ ၵူၺ်းၼႃႇ ႁဝ်းၶႃႈဢမ်ႇပႆႇလႆႈႁဵတ်းတႄႉႁဵတ်းဝႃႈၵူၺ်း ပႆႇလႆႈႁဵတ်းပဵၼ်သူၼ်ၵႃႇၽီႇလၢႆလၢႆၼႃႇ။ ၸူဝ်ႈမၼ်းဢွၵ်ႇပဵၼ်ယွမ်ႇပဵၼ်ယႅမ်ႇ ဢၼ်မႄႈၶဝ်ၽုၵ်ႇဝႆႉႁႂ်ႈတၼ်းတၼ်းယၢဝ်းယၢဝ်း ပေႃးတၢၵ်ႇၵိၼ်ၼႆႉ ပေႃးလႆႈပုင်းၼႆၵေႃႈ ပေႃးၵိၼ်ၼၼ်ႉၼႃႇ ပေႃးသုၵ်းၵေႃႈပိတ်း ႁႂ်ႈၵေႃႈတၢၵ်ႇ ႁႂ်ႈၵေႃႈၶိုၼ်းၵႂႃႇၶိုတ်း လူၺ်ပိူၵ်ႇပႅတ်ႈလႄႈ ၵိုတ်းသၢၼ်လႆႈလႄႈ ဝႆႉၶူဝ်ႈၵိၼ်သႂ်ႇၼမ်ႉၼဵင်ႈၼႆ 1 ပီၼႆႉ ဢဝ်ဝႆႉၼိုင်ႈပုင်းၵူၺ်း။ ပေႃးလိူဝ်ၼၼ်ႉၵေႃႈ ဢဝ်ပႅတ်ႈၶိုၼ်းၵၼ်ၼႃႇ ၶၢႆလႆႈလႄႈ မီးတီႈၶၢႆၼႃႇ ၵႃႇၽီႇၵေႃႈဢွၵ်ႇ ၼႆႉ ၼႂ်းမိူင်းတႆးႁဝ်းၼႆႉ လီၵူႈမဵဝ်းၼႃႇ ပေႃႈမႄႈပီႈၼွင်ႉၶဝ်။ ပေႃးၶႂ်ႈပဵၼ်သထေး ဝၼ်းမိူဝ်းၼႃႈၼႃႇ ယူႇမိူင်းတႆး ပေႃးယူႇမိူင်းတႆးၼႆႉ ပဵၼ်သထေး ၵေႃႈၵူၼ်းလူင်ၵေႃႉၼႆႉၼႆႉ ဢၼ်ၵူၼ်းလူင်ဢၼ်လၢတ်ႈဝႆႉၼႆႉ မၼ်းၸဝ်ႈၵေႃႈ တေႃႈလဵဝ်ၼႆႉ ယူႇတီႈမိူင်းတူႇပၢႆးၼႃႇ ပဵၼ်ၸိူဝ်ႉၶိူဝ်းႁဝ်းၼႆႉၵေႃႈယဝ်ႉ ၵေႃႈယူႇၵႃႈၼၼ်ႈ ပဵၼ်ၵူၼ်းမီးၵေႃႉ မၼ်းၵေႃႈဝႃႈ ၼမ်ႉမၼ်းၼႂ်းၵမ်ႇၽႃႇၼႆႉ ထႅင်ႈ ပိူၼ်ႈလၢမ်းဝႆႉဝႃႈ ထႅင်ႈ တီႈႁိုင်သုတ်းၼႃႇ ထႅင်ႈ 500 ပီမိူင်းၼႆႉ မၼ်းၵေႃႈမူတ်းၵႂႃႇ ၼမ်ႉမၼ်းၼႆႉ။ ပေႃးၼမ်ႉမၼ်းမူတ်းယဝ်ႉၼႆႉ ၵႃးဝႃႈ လူတ်ႉဝႃႈ ၸိူဝ်းၼႆႉ ပိူၼ်ႈတေၸႂ်ႉ ပိူၼ်ႈႁွင်ႉဝႃႈ ၾႆးၾႃႉ မၼ်းတေပဵၼ်လူတ်ႉၾႆးၾႃႉမႃးတႅၼ်း ပိူၼ်ႈၸႂ်ႉၼမ်ႉမၼ်းၼႃႇ ထႅင်ႈဢိတ်း ပိူၼ်ႈၸႂ်ႉၼမ်ႉမၼ်းၼႃႇ။ လူတ်ႉၾႆးၾႃႉၼႆႉ တေၼမ်ၶိုၼ်ႈ ၵၢင်ဝၼ်းၵၢင်ၶိုၼ်း တေလႅင်းမိူၼ်ၵၼ်ၼေႃႈ ထႅင်ႈဢိတ်း ၼႂ်းၵႃႈၼႃႈၼႆႉ ၵၢင်ၶိုၼ်းၵေႃႈ တေလႅင်းမိူၼ်ၵၢင်ဝၼ်းဢႃႉ ၵွပ်ႈပိူဝ်ႈဝႃႈ ၵူၼ်းၼိုင်ႈ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းဢႃႉ ၼႂ်းပီႈၼွင်ႉၼႂ်းမိူင်းတႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ် လူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ် ဢီးလူၵၼ်ၼႃႇ ယႃႇပေၽိတ်းၵၼ် ယႃႇပေၸင်းၵၼ် ယႃႇပေထၢင်ႇလဵၵ်ႉၵၼ် ယႃႇပေပေႉၵိၼ်ၵၼ်။ ႁဝ်းမႃးႁၼ်မိူင်းထႆးၼႆႉ ပိူၼ်ႈမေႃယူႇၸွမ်းၵၼ် ၸၢဝ်းၶိူဝ်းၼမ်ၼႃႇ ပိူၼ်ႈယူႇၵၼ်မိူၼ်ပီႈမိူၼ်ၼွင်ႉၼႃႇ။ ၽႂ်ၵေႃႈယူႇလႆႈၼႂ်းမိူင်းတႆး ၽႂ်ၵေႃႈယူႇလႆႈၵူႈၵေႃႉ မီးသိတ်ႉပဵင်းၵၼ်ၼႃႇ မီးသိတ်ႉပဵင်းၵၼ် မီးဢၶႂၢင်ႉဢယေးပဵင်းၵၼ်ၼႃႇ ၵႂၢမ်းတႆးႁဝ်းဝႃႈ မီးဢၶႂၢင်ႉဢယေးပဵင်းၵၼ် ၽႅၼ်ႇလိၼ်မႄႈမိူင်းတႆးၼႃႇ။ ၵမ်းၼႆႉ ႁဝ်းမႃးတူၺ်းတီႈမိူင်းထႆးၼႆႉ ပေႃးႁဝ်းႁေႃႈၵႃးၵႂႃႇၸွမ်းတၢင်းၼႆႉၼႃႇ ၵူၼ်းဢၼ်ၼင်ႈၼႂ်းၵႃးၼႆႉဝႃႈ ၼိူဝ်သဵၼ်ႈတၢင်းၼႆႉ မီးဢၶႂၢင်ႉဢယေးပဵင်းၵၼ်ၵူႈၵေႃႉ လူဝ်ႇလႆႈမီးၸႂ်ႁၵ်ႉၵၼ် လႄႈ မႅင်ႇၵၼ်ၵႂႃႇ မႅင်ႇၵၼ်မႃးၼႃႇ။ ပေႃးၵေႃႉလူဝ်ႇၼႅတ်ႈၼႆၵေႃႈ ႁဝ်းၵေႃႈၵိုတ်းပၼ်ၵေႃႉလူဝ်ႇၼႅတ်ႈ ႁႂ်ႈမၼ်းလႆႈၵႂႃႇၼႃႇ။ ၵေႃႉလႂ်လႅပ်ႈလူဝ်ႇၼႅတ်ႈၼႃႇၼႆၵေႃႈ ပၼ်ၵႂႃႇ။ ႁဝ်းတၢၼ်ႇၵိုတ်းၵေႃႈ ႁဝ်းၵေႃႈၵိုတ်းပၼ်ၵမ်း ႁႂ်ႈၵႂႃႇလႆႈ ၼင်ႇႁိုဝ်သဵၼ်ႈတၢင်းဢၼ်ႁဝ်းလူဝ်ႇပႆၸွမ်းၵၼ်ၼႆႉ သဵၼ်ႈတၢင်းလူင်ၼႆႉၼႃႇ မီးဢၶႂၢင်ႉဢယေးၵႂႃႇမႃးလႆႈၵူႈၵေႃႉ မီးဢၶႂၢင်ႉဢယေးပဵင်းၵၼ်ၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် ႁေႃႈၵႃးၼႂ်းမိူင်းထႆး ၵႂႃႇၵႂႃႇမႃးမႃးၼႆႉ တေလႆႈဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း။ ပိူၼ်ႈလူဝ်ႇၼႅတ်ႈၼႆၵေႃႈ တူၺ်းပိူၼ်ႈ လူဝ်ႇၼႅတ်ႈ ပၼ်ၵႂႃႇႁႂ်ႈ ႁဝ်းၵေႃႈၵႂႃႇၶွင်ႁဝ်းလီလီ ပိူၼ်ႈၵေႃႈႁႂ်ႈလႆႈၵႂႃႇလီလီႁင်းပိူၼ်ႈ မႅင်ႇၵၼ်ၵႂႃႇ မႅင်ႇၵၼ်ၸႂ်ႉႁႂ်ႈၼႆ မၼ်းၵျေႃႇ ယႃႇပေၽိတ်းၵၼ် ယႃႇပေပေႉၵိၼ်ၵၼ်ၼႃႇ။ မေႃႁၵ်ႉၵၼ်ႁေ မေႃၽွမ်ႉၵၼ်ႁေ ယူႇၸွမ်းၵၼ်ၵႂႃႇ သၢင်ႈဝၢၼ်ႈသၢင်ႈမိူင်း ႁႂ်ႈၶိုၼ်ႈယႂ်ႇမိူၼ်ၼင်ႇမိူင်းထႆးၼႆႉ။ မိူင်းထႆးၼႆႉပဵၼ်မိူင်းမႁႃႇဢမ်းၼၢတ်ႈပၢႆးမၢၵ်ႈမီးၼႃႇ မႁႃႇဢမ်းၼၢတ်ႈပၢႆးမၢၵ်ႈမီး။ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇ ၶိုၼ်ႈပဵၼ်ၶုၼ်ၼႆႉ ၼႂ်းမိူင်းမၢၼ်ႈၵေႃႈ ပိူၼ်ႈၵေႃႈဝႃႈ မိူင်းမၢၼ်ႈၼႆႉ ထႅင်ႈ 20 ပီၼႆႉ တေၶိုၼ်ႈယႂ်ႇလိူဝ်မိူင်းထႆးဢဝ်ၵူၺ်းၼႆ ပိူၼ်ႈဝႃႈၼၼ်ၼႃႇ။ ထႅင်ႈ 20 ပီၼႆႉတႄႉ ထႆးၼႆႉ ဢမ်ႇၶိုတ်းမႃးၼေႃႈ ဝႃႈၸိူင်ႉၼႆ ပိူၼ်ႈဝႃႈၸိူင်ႉၼၼ်ၼေႃႈ မိူဝ်ႈၽွင်းၵမ်းပူၼ်ႉ။ ၵမ်းၼႆႉ ယူႇၵႂႃႇယူႇမႃး ၶွင်ဢွင်ႇသၢၼ်းသူႉၵျီႇၼႆႉ ပိူၼ်ႈသမ်ႉသိမ်းဢမ်းၼၢတ်ႈႁေ မၼ်းလႆႈၶိုၼ်းၵႂႃႇတူၵ်းၶွၵ်ႈႁေ ပေႃးသိုၵ်းၶိုၼ်းမႃးယိပ်းၼႆ ပိူၼ်ႈတူၵ်းၵႂႃႇၼႃႇ ၵၢၼ်မၢၵ်ႈမီးပိူၼ်ႈတူၵ်းၵႂႃႇ။ ၵမ်းၼႆႉသမ်ႉ ဢၼ်မၢၵ်ႈမီးလိူဝ်ပိူၼ်ႈၼႂ်းမိူင်းႁဝ်းၼႆႉသမ်ႉ ၸိူဝ်းၼႆႉၼႆႉ ပဵၼ်ၽႂ်ၼႆ ပဵၼ်ထႆးၼႆၶႃႈၼႃႇ။ မိူင်းထႆးၼႆႉ တေပဵၼ်မိူင်းဢၼ်မၢၵ်ႈမီးလိူဝ်ပိူၼ်ႈ ပဵၼ်မႁႃႇဢမ်းၼၢတ်ႈ ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈၼႃႇ။ ယဝ်ႉၵေႃႈ ၸပ်းၵၼ်တင်းမိူင်းတႆးႁဝ်း ပီႈၼွင်ႉတႆးႁဝ်း မႃးယူႇမိူင်းထႆး ႁဝ်းၵေႃႈ ႁဵၼ်းဢဝ်ပိင်ႇၺႃႇၶဝ်ၼႆႉၼႃႇ ႁဝ်းလႆႈတၢင်းႁူႉ လူဝ်ႇႁဵတ်းၵေႃႇသၢင်ႈၼႆၵေႃႈ လႆႈမေႃႁဵတ်းၵေႃႇသၢင်ႈမိူဝ်း၊ လူဝ်ႇၽုၵ်ႇသွမ်ႈၼႆၵေႃႈ လႆႈပိင်ႇၺႃႇၽုၵ်ႇသွမ်ႈမိူဝ်း၊ ၶႂ်ႈလဵင်ႉသတ်း လဵင်ႉမူ လဵင်ႉၵႆႇ လဵင်ႉၵူပ်း လဵင်ႉပႃၼႆၵေႃႈ လႆႈပိင်ႇၺႃႇၵႃႈၼႆႉမိူဝ်း။ ႁဝ်းလူဝ်ႇမေႃႁဵၼ်းပိင်ႇၺႃႇဢၼ်ၼႆႉ မေႃဝႆႉလီလီငၢမ်းငၢမ်း ႁေၵေႃႈ ပေႃးႁဝ်းမေႃ ႁဝ်းၶိုၼ်းမိူဝ်းႁဵတ်းမိူင်းႁဝ်း ႁဝ်းၵေႃႈပဵၼ်သထေးလူင်လႆႈၵူႈၵေႃႉၼႃႇ။ ၵွပ်ႈၼၼ်လႄႈ လူဝ်ႇမေႃႁၵ်ႉတူဝ်ႁၵ်ႉၸႂ် ႁင်းၽႂ်ႁင်းမၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈမီးပၢႆးယူႇလီၶႅမ်ႉ ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၵူၼ်းၶႃႈၼႃႇ။ ၼင်ႇႁိုဝ်လႄႈ ႁဝ်းတေလႆႈဢဝ်ပိင်ႇၺႃႇတၢင်းႁူႉ ဢၼ်ႁဝ်းမႃးမိူင်းထႆးၼႆႉ လႆႈၶိုၼ်းမိူဝ်းမိူင်းတႆးႁဝ်း မိူဝ်းႁဵတ်းပၢႆးမၢၵ်ႈမီး။ ဢူဝ်ႈ ၼႂ်းမိူင်းတႆးႁဝ်းၼႆႉ တီႈလိၼ်ဢမ်ႇလႆႈသိုဝ်ႉ တီႈၼႃးဢမ်ႇလႆႈသိုဝ်ႉ တီႈသူၼ်ဢမ်ႇလႆႈသိုဝ်ႉ။ ပေႃးသူၸဝ်ႈၶႂ်ႈယူႇမိူင်းႁဝ်းၶႃႈၼႆႉ ဢမ်ႇလႆႈသိုဝ်ႉႁဵတ်းတီႈ ၼမ်ႉလီလိၼ်လီ ထၢမ်မႃးၶႃႈလႄႈ ၶႃႈတေလၢတ်ႈပၼ်သူၸဝ်ႈ ပေႃးသူၸဝ်ႈၶႂ်ႈယူႇတႄႉတႄႉ ဢမ်ႇလႆႈသိုဝ်ႉၼႃႇ ဢမ်ႇလႆႈသိုဝ်ႉ။ တီႈလိၼ်ဢမ်ႇလႆႈသိုဝ်ႉ တီႈၼႃးဢမ်ႇလႆႈသိုဝ်ႉ တီႈသူၼ်ဢမ်ႇလႆႈသိုဝ်ႉ။ ၼမ်ႉ ၸပ်းၽင်ႇၼမ်ႉလူင်ၵမ်းလဵဝ်ၼႃႇ။ ပေႃးၶႂ်ႈမႃးယူႇမိူင်းတႆးႁဝ်းၼႆႉ ဢမ်ႇလႆႈသိုဝ်ႉတီႈလိၼ် ငိုၼ်းဢၼ်လႆႈမိူဝ်းၼၼ်ႉ ပႅင်းၵိၼ်ပႅင်းၸၢႆႇ ႁႂ်ႈၵေႃႈ ႁႂ်ႈႁဵတ်းဢလၢင်းၼႃႇ ႁႂ်ႈႁဵတ်းဢလၢင်း။ ပေႃးတေလဵင်ႉမူၵေႃႈ လဵင်ႉၼမ်ၼမ်၊ ပေႃးတေလဵင်ႉၵႆႇၵေႃႈ လဵင်ႉၼမ်ၼမ်၊ ပေႃးတေလဵင်ႉပႃၵေႃႈ လဵင်ႉၼမ်ၼမ်၊ လဵင်ႉဢဝ်ႁႂ်ႈလႆႈၶၢႆ ႁႂ်ႈပဵၼ်ပၢႆးမၢၵ်ႈမီးၼႃႇ။ ႁၼ်ယူႇၼႂ်းတႃ တႄႇဝႃႈၼၼ်ႉၼႃႇၼေႃႈ။ ႁၼ်ယူႇၼႂ်းတႃၵေႃႈ ဢမ်ႇပႆႇ ပေႃးၼႆ ဢမ်ႇပႆႇၸၢင်ႈၵႂႃႇၸူးမၼ်းၼႃႇၼေႃႈ။ တီႈလိၼ်ၶႅမ်ႉ တီႈၼႃးၶႅမ်ႉ တီႈၼမ်ႉၶႅမ်ႉ မီးၼမ်ၶႃႈ မီးၼမ်ၼႃႇ။ ဢုပ်ႇၵၼ်ၼၼ်ႉၼႃႇ မႃးၵမ်းၼႆႉ တူၺ်းမၢႆၽူင်းၼေႃႈ။ 094-6811-987 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 096-6867-762 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 061-719-2398 ၸႂ်ႈလႄႈၶႃႈ။ 062-894-9940 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈယူႇလီမီးငိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။ 096-651-56395 ဢၼ်ၼႆႉလီဢႃႈ။ 096-641-46995 ၼႆႉၵေႃႈလီၶႃႈ။ 096-615-56395 ပႄႇႁႃၵွင်းသူင်း ပႄႇႁႃဢၵွင်းသူင်း ဢၵွင်းသူင်း ဢၵွင်းသူင်းႁႃႉ။ ဢၵွင်းတင်းသၢမ်ဢၼ်ၵေႃႈ လီတင်းသၢမ်ဢၼ်ၼႃႇ။ မၼ်းမီးဢၵွင်းသူင်းၶႃႈ မၼ်းမီးလီတင်းသၢမ်ဢၼ်ၼႃႇ လီတင်းသၢမ်ဢၼ်ၶႃႈ။ သိုဝ်ႉတင်းသၢမ်ဢၼ်ၼႃႇ သိုဝ်ႉတင်းသၢမ်ဢၼ် သိုဝ်ႉဝႆႉ မၢႆၽူင်းၼႆႉ ပေႃးမိူဝ်းၼႃႈမႃး မၼ်းတေၵႃႈတိၵ်းတိၵ်းဢႃႈ။ သိုဝ်ႉဝႆႉတင်းသၢမ်ဢၼ်ၼႃႇ ပေႃးမီးပိူၼ်ႈၶၢႆၵေႃႈ သိုဝ်ႉဝႆႉ။ 096-414-6395 ဢၼ်ၼႆႉၵေႃႈ ၶႅမ်ႉၵႄႈ။ 096-6515-6395 ဢၼ်ၼႆႉၵေႃႈ သမ်ႉၶႅမ်ႉၵႄႈ။ ဢလူဝ်း မၼ်းၶႅမ်ႉၼႃႇၶႃႈၼႆႉ မၼ်းမီးတီႈၼႄးသင်ဢႃႈဝႃႈ။ သိုဝ်ႉဝႆႉပၼ်လုၵ်ႈပၼ်လၢၼ်ၼႃႇ သိုဝ်ႉဝႆႉပၼ်လုၵ်ႈပၼ်လၢၼ်ၼႃႇ သိုဝ်ႉဝႆႉလႄႈ ပဵၼ်ၶွင်လီၶႃႈၼႆႉ ၸႂ်ႉတေႃႇၸူဝ်ႈသၢၵ်ႈ။ ႁဝ်းထဝ်ႈၵေႃႈ ဢဝ်ပၼ်လုၵ်ႈလၢၼ်ႁဝ်း၊ လုၵ်ႈလၢၼ်ထဝ်ႈ ဢဝ်ပၼ်လၢၼ်ႁဝ်း ႁဵတ်းၼႆၸႂ်ႉၼႃႇ။ 0805408675 မႂ်ႇၶႃႈ။ 0894582283 ၸႂ်ႈလႄႈၶႃႈ။ 080698480 5 မႂ်ႇၶႃႈ။ 0811068691 5 မႂ်ႇၶႃႈ။ 0922431351 5 မႂ်ႇၶႃႈ။ 0631054626 5 မႂ်ႇၶႃႈ။ 1,500,000 ဢမ်ႇၵႃႈၶႃႈ ဢမ်ႇၵႃႈၶႃႈ။ မိူဝ်ႈလုင်းသြႃႇမိူဝ်းတီႈလွႆလႅမ်ၼႆႉၼႃႇ 200,000 ၼႃႇ လုင်းသြႃႇမိူဝ်းသိုဝ်ႉတီႈလွႆလႅမ်ၼႆႉ သွင်ဢၼ်ၼႃႇ ၼိုင်ႈဢၼ် 200,000 သိုဝ်ႉဝႆႉပၼ်တီႈႁိူၼ်း ဢမ်ႇၵႃႈၶႃႈ သိုဝ်ႉလႃႈ။ 1,500,000 ၼႆႉ ဢမ်ႇၵႃႈလႃးလႃးၶႃႈ။ ပေႃးပဵၼ် မၢင်တီႈၼႃႇ ၶဝ်သိုဝ်ႉၵၼ် 200,000 250,000 ၼႃႇ ၼမ်ၼႆယဝ်ႉၶႃႈ။ ဢၼ်ၶဝ်သိုဝ်ႉ 200,000 ပၢႆၼႆႉ ၼိုင်ႈဢၼ်ၼႆႉၼႃႇ ဢမ်ႇၵႃႈၶႃႈ။ ဢၼ်မၢႆၽူင်း ဢၼ်လုင်းသြႃႇၸႂ်ႉၼႆႉ ငိုၼ်းထႆးၼႆႉ သိုဝ်ႉ 70,000 ၼၼ်ႉ 70,000 ငိုၼ်းထႆး။ ပေႃးၼပ်ႉငိုၼ်းမၢၼ်ႈၼႆႉ တေတူၵ်းပဵၼ်ၵႃႈႁိုဝ် 70,000 ၼႆႉ 15,000 ၼႆႉ လႆႈသႅၼ်ငိုၼ်းထႆးၼေႃႈ။ လႆႈလၢႆသႅၼ်ၼႃႇ ဝႃႈမၼ်းၼပ်ႉငိုၼ်းမၢၼ်ႈတႄႉ သိုဝ်ႉဝႆႉၶႃႈလႃႈ။ ပေႃးဝႃႈႁဝ်းသိုဝ်ႉဝႆႉဢၼ်ၵေႃႈ ပွင်ႇလီၼႆႉ မၼ်းတေၶိုၼ်းၸွႆႈႁဝ်းၶိုၼ်းၼႃႇ ၸွႆႈႁဝ်းၶိုၼ်း တေလႆႈမႃးၶိုၼ်း 10 တဝ်ႈ 100 တဝ်ႈၼႃႇ 10 တဝ်ႈ 100 တဝ်ႈ ၶွင်ဢၼ်ၼၼ်ႉၼႃႇ တီႈႁဝ်းၸၢႆႇၵၼ်ၼၼ်ႉၼႃႇ။ 0628509464 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ႁႃမႂ်ႇၵေႃႈလီ ၸႂ်ႉၵေႃႈလႆႈၼႃႇ။ ပေႃးၶႂ်ႈၸႂ်ႉဝႃႈ ၸႂ်ႉလႆႈႁႃႉၼႆၵေႃႈ ၸႂ်ႉလႆႈၵေႃႈ 0887894289 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 063360662 ႁႃမႂ်ႇၶႃႈ။ 15,000,000 တႃႇ 15,000,000 ဢေႃႈ 150,000 ၵွၼ်ႇႁႃႉ။ 150,000 ၵွၼ်ႇၼေႃႈ။ ၵႃႈၵႄႈၼေႃႈ မိူင်းတႆးႁဝ်းၼႆႉၼေႃႈ။ ယူႇဝႃႈ ပေႃးဝႃႈ 1,500,000 ၼႆတႄႉ ယၢမ်ႈသိုဝ်ႉၼႆၵႃႈ 200,000 ၵေႃႈ ယၢမ်ႈသိုဝ်ႉ။ ဢၼ်ၼႆႉၼႆႉ 1,500,000 ၵွၼ်ႇၼႆႉ။ ၵမ်ၸႂ်ဢၼ်ၼၼ်ႉတႄႉ ၵမ်ၸႂ်ပိူၼ်ႈၼၼ်ႉၵေႃႈၼႃႇ ၵမ်ၸႂ်။ ပေႃးၶႂ်ႈသိုဝ်ႉၵေႃႈသိုဝ်ႉ ငိုၼ်းမၼ်းႁႃလႆႈထႅင်ႈၼႃႇ။ ငိုၼ်းၼႆႉ မၼ်းတေလႅၵ်ႈလၢႆႈမႃးတီႈႁဝ်းႁေ ၵႂႃႇတီႈပိူၼ်ႈႁေ ၶိုၼ်းမႃးတီႈႁဝ်းႁေၼႆႉၼႃႇ။ ငိုၼ်းၼႆႉၼႃႇ မၼ်းယူႇတီႈၵဝ်ႇ။ ပေႃးႁဝ်းသိုဝ်ႉဝႆႉ ႁဝ်းၵေႃႈလႆႈဝႆႉဢႃႉ။ မၼ်းၵႂႃႇတီႈပိူၼ်ႈၵေႃႈ ဝၼ်းၶိုၼ်းမႃးၸူးႁဝ်းၶိုၼ်းၵႂႃႇဢႃႉၼႃႇ။ ၶူးသႄႇယႃႇ ထွင်ႇ တွင်း တဵင်း တၼ်း ဢေႃႈ ၼႆႉၼႃႇ ၵႅတ်ႇတႄႉတႄႉ။ ၵႃႈတႄႉၵႃႈဝႃႈၼေႃႈ ၵေႃႈၵမ်ၸႂ်ၼၼ်ႉၼႃႇ ပေႃးထၢမ်ဝႃႈလီႁႃႉၼႆတႄႉလီၼႃႇ။ သိုဝ်ႉဢမ်ႇသိုဝ်ႉတႄႉ ယူႇတီႈၸဝ်ႈၵဝ်ႇဢႃႉၼႃႇ။ ၵူၼ်းဝၼ်းတိတ်ႉ တႆႈတဵၼ်းလိူၼ် 5 တွင်ႇလီၶႃႈ လီၶႃႈ။ ၼႂ်းလိူၼ် 5 ၼႆႉ ပဵၼ်လိူၼ်လႃႈတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၶႃႈ။ ၼႂ်းလိူၼ် 5 ၼႆႉ ပဵၼ်လိူၼ်လႃႈတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ် သွင်ဝၼ်းၼႆႉၶႃႈၼႃႇ။ ပေႃးပဵၼ်ဝၼ်းၽတ်းတင်းဝၼ်းသဝ်တႄႉ ပိူၼ်ႈတႆႈ၊ ပေႃးပဵၼ်တၢင်ႇဝၼ်းတႄႉ လႆႈမူတ်းၶႃႈၼႃႇ။ ၼႂ်းလိူၼ် 5 ၼႆႉ ပဵၼ်လိူၼ်လႃႈတၢမ်ႇ လိူၼ်လႃႈတၢမ်ႇ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ၵူၺ်းၶႃႈ။ ဝႆႈပီႈပႃႈပီႈ ႁႂ်ႈလူၺ်းလူၺ်းၼႃႇ ႁႂ်ႈပဵၼ်သထေးလူင်ၼႃႇ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇမႅင်ႇထႅင်ႇသႃႇ ဢလူဝ်ႇသၼ်ႇတ ပေႉဝပေႉၸုင်ႇၼႃႇ ႁႂ်ႈပဵၼ်သထေးလူင် မီးငိုၼ်းမီးၶမ်းၼမ်ၼမ် ၵိၼ်သဵင်ႈ လူမ်ႇသဵင်ႈ ၸႂ်ႉသဵင်ႈၼႃႇ။ လႆႈဢၼ်လီၵေႃႈ လႆႈလီယဝ်ႉၵေႃႈလီယဝ်ႉၼႃႇ။ ပေႃးမီးၶွင်လီၼႆႉ မၼ်းလီၵူႈမဵဝ်းဢႃႉၼႃႇ မၼ်းတေၸွႆႈႁဝ်း ၸွႆႈႁဝ်းလီၵူႈမဵဝ်း လီၵူႈတၢင်းၼႃႇ လီၵူႈၽၢႆႇဢႃႉ။ မိူဝ်ႈၼႆႉ ၸွင်ႇၸႂ်ႈဝၼ်းလီၶႃႈၼႃႇ။ လိူၼ်ၼႆႉၼႆႉလီ ၸဵင်ၼႆႉ ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ႁႃႈသူၼ်ၵူၺ်ႈၼႃႇ ႁႃႈသူၼ်ၵူၺ်ႈ။ ၼႂ်းလိူၼ်ႁႃႈၼႆႉ ဝၼ်းၸၼ်ႁေ ဝၼ်းသုၵ်းႁေ ပဵၼ်ဝၼ်းထုၼ်းၶႃႈၼႃႇ။ ၼႂ်းလိူၼ်ႁႃႈၼႆႉ ဝၼ်းၸၼ် ဝၼ်းသုၵ်း ပဵၼ်ဝၼ်းထုၼ်းၶႃႈ။ ဝၼ်းၽတ်းတင်းဝၼ်းသဝ်ၼႆႉ ပဵၼ်ဝၼ်းပႅတ်ႈၶႃႈၼႃႇ။ ဝၼ်းၽတ်းတင်းဝၼ်းသဝ် ပဵၼ်ဝၼ်းပႅတ်ႈၶႃႈၼႃႇ။ ဢူဝ်ႇၶေႇၼႃႇ 3968 ဢၼ်ၼႆႉၵေႃႈလီယူႇၶႃႈၼႃႇ။ 0816379619 ႁႃမႂ်ႇၶႃႈ။ 3968 လီၶႃႈ လီၶႃႈ။ 4289 အသေႇထႃး ၵွင်းလႃး ဢၼွၵ်ႈမႃႇလႃး။ ဢၼ် 4289 ၼႆႉ လီတင်းသွင်တီႈၶႃႈ။ တေလၢတ်ႈၼႄ ဢထိပ်ႉပႄႇၼႃႇ။ 4289 ၼႆႉ ပေႃးဝႆႉတၢင်းၼႃႈၼႃႇ ပေႃးဝႆႉတၢင်းၼႃႈ ပဵၼ်ၵူၼ်းလီႁၵ်ႉၶႃႈ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးမဵတ်ႉတႃႇလီ။ ပေႃးၽႂ်ႁၼ်ၵေႃႈ ႁဵတ်းၵေႃႉႁဝ်း ၶႂ်ႈႁဵတ်းတႆးၵေႃႉႁဝ်း ၶႂ်ႈပဵၼ်တႆးၵေႃႉႁဝ်းၼႆႉ တႆးၵေႃႉလီၶႃႈ။ ပေႃးဝႃႈ 4289 ၼႃႇ ပေႃးဝႆႉတၢင်းၼႃႈ ၵမ်းၼႆႉ 4289 ၼႆႉ ပေႃးၵႂႃႇဝႆႉ ပေႃးဝႆႉတၢင်းလင်သုတ်းၼႃႇ ပေႃးဝႆႉတၢင်းလင်သုတ်းသုတ်း ၼွၵ်ႈသူင်ႇပိၵ်ႉ ပေႃးဝႆႉတၢင်းလင်သုတ်းၼႆႉသမ်ႉ ပိူၼ်ႈၵူဝ်ႁဝ်းဢႃႈ ပိူၼ်ႈၵူဝ်ႁဝ်း။ မၼ်းမိူၼ်ႁဝ်းၵႂႃႇၸူးမုၼ်ၸဝ်ႈၼႆႉၼႃႇ၊ ၵႂႃႇၸူးမုၼ်ၸဝ်ႈၼႆႉ ၸွၵ်းလႄႈၸွၵ်း ၸႃႉၵွင်းလႄႈ ၼႃႇ မၼ်းမႃးမုၼ်ၸဝ်ႈၼႆႉၼႃႇ ၵူဝ်ၵေႃႈၵူဝ် ႁၵ်ႉၵေႃႈႁၵ်ႉ ယူႇသေႇၵေႃႈယူႇသေႇ တေဢမ်ႇၵႂႃႇၵေႃႈ ၸမ်ပဵၼ်ၼမ်လူဝ်ႇလႆႈၵႂႃႇ တေၵႂႃႇၵေႃႈ ၸမ်ၵူဝ်ၼၼ်ႉၼႃႇ ၼႃႇ ပေႃးဢဝ် 4289 ၵႂႃႇဝႆႉသုတ်းထၢႆႉၼႆႉ တၢင်းလင်သုတ်းၼႆႉၼႃႇ ပေႃးဝႆႉၼွၵ်ႈသူင်ႇပိၵ်ႉၼႆႉၼႃႇ သမ်ႉလီၵူဝ်။ ပေႃးဝႃႈ 89 ၼႆႉ ပွင်ႇဝႃႈ ၶုၼ်ႁေႃၶမ်းဢႃႈ၊ 89 ၼႆႉ ပွင်ႇဝႃႈ ၶုၼ်ႁေႃၶမ်း။ ၶုၼ်ႁေႃၶမ်းၼႆႉ ပေႃးတေၵႂႃႇၸူးၶဝ်ၼႆႉ ၵူဝ်တိၵ်းတိၵ်းဢႃႈ ၼႃႇ ပိူၼ်ႈၵူဝ်ဢႃႈ။ ၶိတ်ႉၸွၵ်ႉယူႇတေႇ ဢၼ်မႃး မၢၼ်ႈဝႃႈၼၼ်ႉၼႃႇ ႁၵ်ႉၵေႃႈႁၵ်ႉ ယူႇသေႇၵေႃႈယူႇသေႇ ၵူဝ်ၵေႃႈၵူဝ်ၼႃႇ။ ၼႆႉ ပေႃးၵႂႃႇဝႆႉတၢင်းလင်သုတ်း ပေႃးဝႃႈႁႂ်ႈဝႆႉတၢင်းၼႃႈသုတ်းၼႆႉ လီႁၵ်ႉၼႆၵေႃႈ ဝႆႉတၢင်းၼႃႈသုတ်းၼႃႇ။ 0974289၊ 0994289 ၼႆၶႃႈ၊ 0954289၊ 0964289 ႁႂ်ႈၼႆၶႃႈ။ တႄႉၼႆႉ လီႁၵ်ႉ။ တႄႉပေႃးၵႂႃႇဝႆႉတၢင်းလင်သုတ်းတႄႉ မိူၼ်ၶုၼ်ႁေႃၶမ်းဢႃႈ ၸႂ်ႈ မိူၼ်ၶုၼ်ႁေႃၶမ်း။ 89 ၼႆႉ ပွင်ႇဝႃႈ ၶုၼ်ႁေႃၶမ်းၼႃႇ။ 89 98 ၼႆႉ ၶုၼ်ႁေႃၶမ်းဢႃႈ မီးဢမ်းၼၢတ်ႈ မီးပႃႇရမီႇ ၸိူင်ႉၼၼ်ၶႃႈ။ 0951186754 ႁႃမႂ်ႇၶႃႈ။ 08110 68691 ႁႃမႂ်ႇၶႃႈ။ ပႄႇလူဝ်ႇၽိတ်းလႄႈ သြႃႇ ပႄႇလူဝ်ႇၽိတ်းလႄႈ ไม่ดีครับ ဢမ်ႇလီၶႃႈ ဢမ်ႇလီၶႃႈ။ ဢဝ် 8 ႁႂ်ႈ ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 9178 ၸႂ်ႈလႄႈၶႃႈ။ ၵူၼ်းဝၼ်းလႂ် ၸႂ်ႉတိုဝ်းဢၼ်လႂ်ၵေႃႈ လူဝ်ႇတူၺ်းမႁႃႇပုတ်ႈတႅင်ႇၶႃႈ။ 0618864458 ၼႃႇ။ ဢၼ်ၼႆႉ ၶႂ်ႈၸႂ်ႉၵေႃႈၸႂ်ႉလႆႈ ဢၼ်ၼႆႉၸႂ်ႉလႆႈ ၸႂ်ႉလႆႈၶႃႈ။ ၵွင်ႈလႃႈ ၵွင်ႈလႃႈ ၸႂ်ႉလႆႈၶႃႈ။ ၸႂ်ႉလႆႈယူႇ။ ပေႃးထၢမ်ဝႃႈ လီႁႃႉၼႆၵေႃႈ ဢမ်ႇလီ။ တွင်း ဢၼ်တီႈဢမ်ႇလီၼႆႉ ပဵၼ် 18 ၼႃႇ။ 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ လူႇလဵင်ႇလူႇၺႃႇ။ ဢၼ် ၸႂ်ႉၵေႃႈၸႂ်ႉလႆႈ သတိႁဵတ်းၼၼ်ၵႃႈ။ ပေႃးၸႂ်ႉၵေႃႈလူဝ်ႇသတိၼႃႇ လူဝ်ႇမီးသတိ သတိပိင်ႇၺႃႇ။ 09256516006 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0629817407 ႁႃမႂ်ႇၶႃႈ။ 1881 ၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ်ၼႃႇ 1881 ၼႆႉ။ 2112 ပိူၼ်ႈႁၵ်ႉ 1331 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႇ။ 6776 ၼႆႉ မူၺ်ႉလူင် မူၺ်ႉလူင် မူၺ်ႉၵဝ်ႈၵွင်။ 0995104504 ႁႃမႂ်ႇလႆႈၶႃႈ ႁႃမႂ်ႇလႆႈၶႃႈ ႁႃမႂ်ႇၼေႃႈ။ 0629298435 ဢၼ်ၼႆႉၸႂ်ႉလႆႈၶႃႈ။ 0931836787 ႁႃမႂ်ႇၶႃႈ။ 91 91 ၼႆႉ ၸိုဝ်ႈသဵင်လူင်လင်ဢႃႈ ၸိုဝ်ႈသဵင်လူင်လင်။ 91 ၼႆႉ 91 ၼႆႉ မိူၼ်တႃဝၼ်းၼႃႇ၊ 91 ၼႆႉ မိူၼ်တႃဝၼ်းၼႃႇ၊ တႃဝၼ်း။ 0863660979 ႁႃမႂ်ႇၶႃႈ။ 0615789298 ဢၼ်ၼႆႉလီယူႇၶႃႈ။ 0919971646 ဢၼ်ၼႆႉၵေႃႈလီယူႇၶႃႈ။ 0943873605 ႁႃမႂ်ႇၶႃႈ။ ဢွင်ႇၼႃးၵုင်း ၵူၼ်းၼႃးၵုင်း ၶိုၼ်ႈၶိုၼ်ႈလူင်းလူင်း ပတၼ်ႇၵူၼ်းၼႃးၵုင်းၼႆႉႁႃႉ။ 094387 ဢၼ်ၼႆႉ ထီႇဢွၵ်ႇဢဝ်လူးၼႆႉ 387 873 ၼႃႇလႄႈ 873 ၵေႃႈဢွၵ်ႇဢႃႉ။ 605 ၼႆႉၵေႃႈဢွၵ်ႇဢႃႉ။ ဢလူဝ်း ၸၢႆးၸူဝ်း ၸၢႆးၸူဝ်းမိၼ်း ၸၢႆးၸူဝ်းမိၼ်းၼႆႉ ဢွၵ်ႇပွၵ်ႈထီႇဢဝ်ယူႇ။ ၸၢမ်ႇထုၼ်း 0905323294 ၸႂ်ႈလႄႈၶႃႈ။ 0629246572 ႁႃမႂ်ႇၶႃႈ။ ၶႃႈ ၶႃႈ သြႃႇၼႃႇ ထီႇပွၵ်ႈဢဝ်ၼေႃႈ။ ၸၢႆးၸူဝ်းမိၼ်းၼႆႉ ပွၵ်ႈထီႇဢဝ်ၼေႃႈ။ ပွၵ်ႈထီႇ ၵၢမ်ႇလီဢႃႉၼႃႇ။ လႆႈၵႂႃႇၼေႃႈ လႆႈ 1 ၸူဝ်ႈမူင်းဢႃႉ။ ၼင်ႈႁဵတ်းၵေႃႉၵၼ်လႆႈ 1 ၸူဝ်ႈမူင်းဢႃႉၼႃႇ။ မိူဝ်ႈၼႆႉၵေႃႈ တူၺ်းၵႃႈၼႆႉၵွၼ်ႇ။ ဢဝ်ဝႆႉဝၼ်းမႂ်ႇ ၵႂႃႇမႃးတူၺ်းထႅင်ႈၼႃႇ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ။ 0998102959 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈမႃးႁဵတ်းၵေႃႉၶႃႈႁဝ်း တီႈမႃးလၢတ်ႈတေႃႇၶႃႈႁဝ်းၼႆႉ ၶႃႈႁဝ်းၵေႃႈ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ ဢႃႇယုယိုၼ်းယၢဝ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ 082761215 ႁႃမႂ်ႇၶႃႈ။ 0821383028 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ သဝၢတ်ႇတီႇၶႃႈ။ သႃႇထု သႃႇထုၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ သဝၢတ်ႇတီႇ ဢႃႇၸၢၼ်ႇ 0955104504 ႁႃမႂ်ႇၶႃႈ။ ႁႃမႂ်ႇၶႃႈၼႃႈ။ ႁႃမႂ်ႇ ႁႂ်ႈလႆႈဢၼ်မႂ်ႇမႂ်ႇ ႁႂ်ႈၺႃးဢၼ်လီလီၼႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈၼႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။